မိူဝ်ႈၼႆႉ ႁွတ်ႈၽႅဝ်ထိုင်မႃး ပီသႃႇသၼႃႇ ပုတ်ႉထမုၼ်ၶမ်း ၽြႃးပဵၼ်ၸဝ်ႈႁဝ်း မႂ်ႇသုင်ၶိုၼ်ႈထိုင် 2553 ဝႃႇ။ လၵ်းၼီႈပီတႆး 2103 ၼီႈ ႁွတ်ႈတီႈပီၵေႃးၸႃႇ 1371 ၼီႈ လိူၼ် 7 မႂ်ႇသုင်ၶိုၼ်ႈထိုင် 6 မိုဝ်ႉ 6 ဝၼ်း ဝၼ်းမိူဝ်ႈၼႆႉၼႆ ၸွမ်းၼင်ႇဝႃႈ ပိုတ်ႇၽုၺ်ႇမႃး ပၢင်တြႃးဝိပသ်သၼႃႇ 10 ဝၼ်း ထူၼ်ႈထိုင်မႃး ၵမ်းၸဵတ်းပွၵ်ႈပီၼႆႉၼႆ ႁွတ်ႈထိုင်မႃး ၶၢဝ်းယၢမ်း ၵၢင်ဝၼ်း ဝၼ်းမိူဝ်ႈၼႆႉၼႆ ပဵၼ်ၶၢဝ်းယၢမ်း ဢၼ်တေထွမ်ႇငိၼ်းဢဝ် ၶေႃႈသင်ႇၵႂၢမ်းသွၼ် ယိၼ်းထမ်း ထမ်ႇမ ထမ်းတြႃး ဝႃႈၸိူင်ႉၼင်ႇၼႆ။ ၸူဝ်ႈဢၼ်သူၵဝ်ႁဝ်းႁႃး တင်းမူတ်းတင်းသဵင်ႈ ပႆႇဢွၼ်ၵၼ်ထွမ်ႇတြႃး ပႆႇဢွၼ်ၵၼ်ႁေႃးတြႃး ၼႆ ပေႃးၼႆၸိုင် ၼႆ ဢွၼ်တၢင်းသုတ်း သူၵဝ်ႁဝ်းႁႃး တင်းမူတ်းတင်းသဵင်ႈ ဢဝ်တင်းမိုဝ်း 10 ၼိဝ်ႉ တၢင်ႇတီႈမွမ်ႈၸွမ်ႁူဝ်သေလႄႈ တေၼွမ်းတူဝ် ပူႇၸေႃႇၵၼ်ႇတေႃး ဝႆႈသႃထိုင် တမ်ႈတီႈမုၼ်ၶမ်း ၽြႃးပဵၼ်ၸဝ်ႈႁဝ်းၼႆ ၵွပ်ႈပိူဝ်ႈၼၼ် ဢၼ်ပဵၼ်ထမ်ႇမပရိသတ်ႈတင်းလၢႆ ယေႃးၵီႇၶိင်းၼၢႆး ယိင်းၸၢႆးႁဝ်းၶဝ် တင်းမူတ်းတင်းသဵင်ႈၼႆၵေႃႈ ဢွၼ်ၵၼ်ဢဝ်တင်း မိုဝ်း 10 ၼိဝ်ႉ တၢင်ႇတီႈမွမ်ႈၸွမ်ႁူဝ်သေလႄႈၼႆ ႁဝ်းဢွၼ်ၵၼ် ပူႇၸေႃႇၵၼ်ႇတေႃး ဝႆႈသႃ တမ်ႈတီႈၽြႃးပဵၼ်ၸဝ်ႈၼႆ။ နမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး ယေႃးမိုဝ်းၶိုဝ်းတဵင်ႈ ၸွမ်ႁူဝ် ၵူဝ်ယမ်သဝ်း သမ်ႇၽူႈငဝ်ႈ မိုဝ်းႁဝ်းၶုပ်းသၢင်ႇၶႃႈဝႆႈၵုင်ႇ။ တသ်ႉသ ၽၵဝတေႃး ၸဝ်ႈဢၼ်မီးတၢင်းၽုင်းတေႃႇၽုၵ်ႇယိူင်ႈ တႄႉၼင်ႇဝႃႈ ယၢမ်ႈၵုင်ႇမုၼ်ငဝ်း ဢရႁတေႃး ၸဝ်ႈဢၼ်ဢွင်ႇပေႉၵိလေႇ ပုၸေႇတပႃး ၵႃႇရဝလူႇ ထိုၵ်ႈၵႃႈၵဵပ်းၺႃးသူၼမ်လၢႆ။ သမ်ႇမႃႇသမ်ႇပုတ်ႉထသ်ႉသ ၸဝ်ႈဢၼ်ႁူႉႁၼ်သဵတ်ႈၸႃႇသီႇပႃး တြႃးၵူႈမေႃႁင်းၵူၺ်းၵေႃႈ သုင်တင်းလၢႆ သဵင်ႈသဵင်ႈတီႈၶႃႈ။ ယၢမ်းလဵဝ် ႁဝ်းၶႃႈ ၽူႈထွမ်ႇတြႃး ၽူႈႁေႃးတြႃး တင်းမႃးၵွမ်ႈၵွမ်ႈ ၼွမ်းထိုင်မုၼ်ၶမ်းၵေႃႈ 10 မိုဝ်းပၢႆၵွမ်ႈသူႇ ပဵၼ်တီႈထမ်ႇမၶၼ်ႇတႃႇ ဢရိယႃႇၸဝ်ႈမျၢတ်ႈ ၵွင်လူႇသႃႇဝၼ်း ၸဵမ်တီႈ ဢႃႇၸႃႇရိယမႃႇတႃႇ ပိတုၵုၼၸဝ်ႈ ၵုင်ႇၵႂၢင်ႈၼမ်ယႂ်ႇမီးမုၼ်။ ယၢမ်းလဵဝ် ႁဝ်းၶႃႈ တင်းမႃးၵွမ်ႈငဝ်း ၵူဝ်ယမ်မုၼ်ၼမ်ၵေးၸူးၵေႃႈ တၢင်ႇထူးသုၼ်ႇမၢႆၵဝ်ႈၶႃႈယဝ်ႉ။ ၵႃႈပဵၼ်ၽေးၶဵၼ် သဵၼ်ႈႁၢႆဝၢႆးယိမ်း လုၵ်ႈၸၢႆးလုၵ်ႈယိင်းၸဝ်ႈႁဝ်းၶဝ် တႃႇသေႇ ႁႂ်ႈဢၼ်ၵႅတ်ႇၵင်ႈႁႄႉၵူႈမိူဝ်ႈ တႃႇသေႇလၢႆၵိင်း ႁႂ်ႈဢၼ်ၵႅတ်ႇၵင်ႈႁႄႉၵူႈမိူဝ်ႈ တႃႇသေႇဝၼ်းပၢၼ်။ ယၢမ်းလဵဝ် ႁဝ်းၶႃႈ တင်းမႃးတႂ်ႈမွင်း သူးတွင်းထိုင် ၵႂၢမ်းၶၢၼ်ႉမွၵ်ႇလၢတ်ႈၶႃႈဢေႃႈ။ ၼႃႈမုၼ်ၶုၼ်ၼၢင်း ယွၼ်းၵၢင်းတၢင်းၶီ ယွၼ်းလီယွၼ်းၵတ်း တႂ်ႈမုၼ်ႁိူင်း ယၢတ်ႇၼႃႇ ႁွင်ႉဢၼၼ်ႇတၵုၼႃႇ ႁႂ်ႈႁဝ်းၶႃႈ ၸိူဝ်းလႆႈဢွၵ်ႇလူၼ်ႉပူၼ်ႉသေ ဢေႃးၶၼမ်ႉသီႇ မႄးလႄႈၵိုၵ်းဢသဝႃႇ ထမ်းၸၢၵ်ႈယုမ်ႇၵူင်း ၶိုၼ်ႈၶိုၼ်ႈသေယဝ်ႉၶိုၼ်းလူင်း ၸဵဝ်းလႆႈမိူဝ်းပူၼ်ႉၽႂ်း တီႈၼႂ်းႁၢၼ်ႉသၢမ်ၶူင်းၼၼ်ႉဢေႃႈ မုၼ်ယႂ်ႇမုၼ်ဢေႃႈ။ သႃႇထု သႃႇထု သႃႇထု။ ယေႃးၵီႇၶိင်းၼၢႆး ယိင်းၸၢႆး ႁဝ်းၶဝ် တင်းမူတ်းတင်းသဵင်ႈ ဢၼ်ပဵၼ်ယေႃးၵီႇသင်ႇၶႃႇၸဝ်ႈလႄႈ ဢိၵ်ႇပႃး ယေႃးၵီႇၸၢႆးႁဝ်းၶဝ်ၼႆႉ မိူဝ်ႈဢၼ်ႁဝ်းၼင်ႈတုင်းထွမ်ႇၵဵပ်းသွမ်ႇဢဝ် ၶေႃႈသင်ႇၵႂၢမ်းသွၼ် ထမ်ႇမထမ်းတြႃးၼၼ်ႉၼႆႉ ၼင်ႈၶၢႆၵူတ်ႇႁေ ဢမ်ႇၼၼ်ၼႆၵေႃႈ ႁဝ်းယူႇငၢႆႈလူမ်ၸႂ်ၸိူင်ႉႁိုဝ်ၼႆၵေႃႈ ဢွၼ်ၵၼ်ယူႇသဝ်းၵႂႃႇၼႆႉ ၸဝ်ႈႁဝ်းယူႇတီႈၼႆႈသေလႄႈ ဢၼုၺၢတ်ႈၶႂၢင်းပၼ် ႁႂ်ႈႁဝ်းယူႇငၢႆႈလူမ်ၸႂ်။ ဢၼ်ပဵၼ်ယေႃးၵီႇယိင်းႁဝ်းၶဝ်ၼႆၵေႃႈ သမ်ႉၼင်ႇဝႃႈ ၽိင်ႈငႄႈႁဝ်းမီးၼၼ်ႉ ႁႂ်ႈဢွၼ်ၵၼ်ၼင်ႈၶုပ်ႉၶဝ်ႇသေ သင်ဝႃႈ ပူၼ်ႉမႃးၼႆၵေႃႈ ၶိုၼ်းသၢႆဝႆႉလူမ်သေ ထွမ်ႇငိၼ်းဢဝ် ၶေႃႈသင်ႇၵႂၢမ်းသွၼ် ထမ်ႇမထမ်းတြႃးၵႂႃႇ။ ဢၼ်တေမႃးမဵတ်ႉတႃႇႁေႃးပၼ် တီႈၼိူဝ်ယေႃးၵီႇၶိင်းၼၢႆးယိင်းၸၢႆးႁဝ်းၶဝ် သူၵဝ်ႁဝ်းႁႃး ဝၼ်းမိူဝ်ႈၼႆႉၼႆႉ ၸဝ်ႈႁဝ်းလိူၵ်ႈဝႆႉ ႁူဝ်ၶေႃႈတြႃးဢၼ်ၼိုင်ႈၼႆႉ ႁူဝ်ၶေႃႈတြႃးဢၼ်ၼႆႉၼႆႉ တေဝႃႈ ၸိူင်ႉႁိုဝ်ဝႃႈၼႆၸိုင်ၼႆႉ မေႃႁဵတ်းၵၢၼ်တြႃးၼႆဝႃႈၼေႃႈ။ ႁူဝ်ၶေႃႈဢၼ်တေမဵတ်ႉတႃႇႁေႃးၵႂႃႇမိူဝ်ႈၼႆႉဝႃႈၼႆၸိုင်ၼႆႉ ႁူဝ်ၶေႃႈမၼ်းဝႃႈ မေႃႁဵတ်းၵၢၼ်တြႃးၼႆဝႃႈ။ မေႃႁဵတ်းဢၼ်ၵေႃႈ မေႃႁဵတ်းၵၢၼ်တြႃးၼႆဝႃႈၼေႃႈ။ ၸွမ်းၼင်ႇဝႃႈ သူၵဝ်ႁဝ်းႁႃး တင်းမူတ်းတင်းသဵင်ႈ ၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈမႃး မႃးပဵၼ်ၸၢဝ်းၶိူဝ်းၵိူဝ်းလီ သႃႇသၼႃႇပုတ်ႉထၸဝ်ႈ သေယဝ်ႉမဝ်ႇၵႃႈ သမ်ႉမႃးၵိူတ်ႇႁူပ်ႉထူပ်းၺႃး ၼႂ်းသႃႇသၼႃႇ မုၼ်ၶမ်းၽြႃးပဵၼ်ၸဝ်ႈႁဝ်းၼႆႉၼႆႉ ႁႂ်ႈပေႃးၵိုင်ႇတၢင်းဢၼ် သူၵဝ်ႁဝ်းႁႃး တင်းမူတ်းတင်းသဵင်ႈ ၵိူတ်ႇမႃးပဵၼ်ၵူၼ်းသေလႄႈ မႃးပဵၼ်ၸၢဝ်းၶိူဝ်းၵိူဝ်းလီ သႃႇသၼႃႇပုတ်ႉထ မုၼ်ၶမ်းၽြႃးပဵၼ်ၸဝ်ႈႁဝ်းၼႆႉၼႆႉ ႁႂ်ႈပေႃးမေႃႁဵတ်းၵၢၼ်တြႃးၵႂႃႇၼၼ်ႉ ၼႂ်းဝၼ်းမိူဝ်ႈၼႆႉ သင်ဝႃႈ သႂ်ႇပၼ်ႁူဝ်ၶေႃႈတြႃး မေႃႁဵတ်းၵၢၼ်တြႃးၼႆႉ ဢၼ်သူၵဝ်ႁဝ်းႁႃး တင်းမူတ်းတင်းသဵင်ႈ ပိုင်ႈဢိင်တူၺ်းလီ မုၼ်ၶမ်းၽြႃးပဵၼ်ၸဝ်ႈႁဝ်း တြႃးထမ်းၸဝ်ႈ သင်ႇၶႃႇတူၼ်ၸဝ်ႈ ရတၼႃႇၸဝ်ႈမျၢတ်ႈတင်းသၢမ်ၼႆႉ ၼႆသူၵဝ်ႁဝ်းႁႃး တင်းမူတ်းတင်းသဵင်ႈ ပိုင်ႈဢိင်တူၺ်းလီၼႆႉ ၵူၺ်းၵႃႈ မၢင်ၸိူဝ်း မၢင်ၸိူဝ်းၼႆႉ ယွၼ်ႉပိူဝ်ႈဝႃႈ ၶေႃႈသင်ႇၵႂၢမ်းသွၼ်ထမ်ႇမ မုၼ်ၶမ်းၽြႃးပဵၼ်ၸဝ်ႈႁဝ်းၼႆႉၼႆႉ သင်ႇၵွၼ်ႇသွၼ်ပၼ်ႁဝ်း ဝၢင်းမဵဝ်းမဵဝ်းၼႆၵေႃႈ ႁဝ်းသမ်ႉၶႂ်ႈႁဵတ်းၶႂ်ႈသၢင်ႈၸူးဢဝ် ၸႂ်ႁဝ်းသေလႄႈ ႁဝ်းသမ်ႉၶႂ်ႈႁဵတ်းၶႂ်ႈသၢင်ႈ။ ၵူၺ်းၵႃႈ ၶေႃႈသင်ႇၵႂၢမ်းသွၼ်ထမ်ႇမ မုၼ်ၶမ်းၽြႃးပဵၼ်ၸဝ်ႈႁဝ်းဝႃႈ ယႃႇပေႁဵတ်း မဵဝ်းၼႆႉ ပေႃးႁဵတ်းမၼ်းလီဢေႃႈ ဢမ်ႇၸႂ်ႈလွင်ႈလီၼႆ မိူၼ်ၸိူင်ႉၼင်ႇ သူၵဝ်ႁဝ်းႁႃး တင်းမူတ်းတင်းသဵင်ႈ ႁဝ်းဝႃႈ ဢုပမႃႇပုင်ႇတႅၵ်ႈမၼ်းၼႆ ႁဝ်းၶႂ်ႈဢဝ်တူဝ်ၸႂ်ပိူၼ်ႈတၢႆၼႆ ၵူၺ်းၵႃႈ မုၼ်ၶမ်းၽြႃးပဵၼ်ၸဝ်ႈႁဝ်း ၼႂ်းၶေႃႈသင်ႇၵႂၢမ်းသွၼ်ထမ်ႇမ မုၼ်ၶမ်းၽြႃးပဵၼ်ၸဝ်ႈႁဝ်း သမ်ႉဝႃႈၸိူင်ႉၼၼ်။ ပေႃးဝႃႈသူၵႂႃႇဢဝ်တူဝ်ၸႂ်ပိူၼ်ႈတၢႆ ပေႃးၼႆၸိုင်ၼႆ ဢႃႇယုႁဝ်းၼၼ်ႉ သမ်ႉပွတ်းဢေႃႈၼႆ။ ၵွပ်ႈပိူဝ်ႈၼၼ်ၼႆ ၵူၼ်းမၢင်ၵေႃႉ မၢင်ၵေႃႉ ပေႃးၼႆၸိုင်ၼႆ ဢၼ်ႁဝ်းၶႂ်ႈႁဵတ်း ဢၼ်ႁဝ်းၶႂ်ႈသၢင်ႈၼၼ်ႉ မုၼ်ၶမ်းၽြႃးပဵၼ်ၸဝ်ႈ သမ်ႉဝႃႈ ပေႃးႁဵတ်းဢၼ်ၼႆႉၼႆ ၸၢင်ႈပၼ်ဢပျတ်ႈၸိူင်ႉၼႆဢေႃႈ ၼႆလႄႈ မီးၶေႃႈႁၢမ်ႈတၢပ်ႈဝႆႉၸိူင်ႉၼၼ်သေလႄႈ မၢင်ၸိူဝ်း မၢင်ၸိူဝ်း ဢမ်ႇပွင်ႇၸႂ်ႁၼ်ထိုင် တီႈၼိူဝ်ၶေႃႈသင်ႇၵႂၢမ်းသွၼ်ထမ်ႇမ မုၼ်ၶမ်းၽြႃးပဵၼ်ၸဝ်ႈသေ ၸင်ႇဝႃႈ ဢွၼ်ၵၼ်ပွင်ႇၸႂ်ႁၼ်ထိုင်ဝႃႈႁိုဝ်ၼႆ ဝႃႇတမုၼ်ၶမ်းၽြႃးပဵၼ်ၸဝ်ႈႁဝ်းၼႆႉၼႆ မၼ်းလီပဵၼ်ဢၼ်ႁၢႆႉဢေႃႈ။ ဢၼ်ႁဝ်းၶႂ်ႈႁဵတ်းၵေႃႈ ဢမ်ႇလႆႈႁဵတ်း၊ ပေႃးႁဵတ်းဢၼ်ၼႆႉၵေႃႈ ၽိတ်းၸိူင်ႉၼႆ၊ ပေႃးႁဵတ်းဢၼ်ၼႆႉၵေႃႈ ၽိတ်းၸိူင်ႉၼႆၼႆ မၼ်းၸႂ်ႈပဵၼ်ဝႃႇတဢၼ်လီ ပဵၼ်ဝႃႇတဢၼ်ႁၢႆႉဢေႃႈၼႆ။ မၢင်ၸိူဝ်း မၢင်ၸိူဝ်း ၸိူဝ်းဢၼ်ဢမ်ႇပွင်ႇၸႂ် ဢမ်ႇလူင်ႉၸႂ် ဢမ်ႇလႅင်းၸႂ် ဢမ်ႇပွင်ႇၸႂ် တီႈၼိူဝ်ၶေႃႈသင်ႇၵႂၢမ်းသွၼ်ထမ်ႇမ မုၼ်ၶမ်းၽြႃးပဵၼ်ၸဝ်ႈႁဝ်း သႅင်သႅင်လႅင်းလႅင်းၼၼ်ႉ ပေႃးၼႆၸိုင် မၢင်ၸိူဝ်း မၢင်ၸိူဝ်း ၵႆႉႁၼ်ၽိတ်းၸိူင်ႉၼႆၼႆ။ ၵွပ်ႈပိူဝ်ႈၼၼ် ၼႂ်းဝၼ်းမိူဝ်ႈၼႆႉၼႆႉ ၼင်ႇႁိုဝ်တေဢမ်ႇႁၼ်ၽိတ်း တီႈၼိူဝ်ၶေႃႈသင်ႇၵႂၢမ်းသွၼ်ထမ်ႇမ မုၼ်ၶမ်းၽြႃးပဵၼ်ၸဝ်ႈႁဝ်းၼၼ်ႉၼႆ ၸူဝ်ႈဢၼ်ပႆႇႁေႃးတြႃး ဢၼ်ဝႃႈမေႃႁဵတ်းၵၢၼ်တြႃး ဢၼ်ဝႃႈၼၼ်ႉၼႆ သမ်ႉတေသပ်းလႅင်းတီႈၼိူဝ် တေသပ်းလႅင်းပၼ်တီႈၼိူဝ် ယေႃးၵီႇႁဝ်းၶဝ် တင်းမူတ်းတင်းသဵင်ႈ ႁႂ်ႈပေႃးပွင်ႇၸႅင်ႈလႅင်းၸႂ် တီႈၼိူဝ်ၶေႃႈသင်ႇၵႂၢမ်းသွၼ်ထမ်ႇမ မုၼ်ၶမ်းၽြႃးပဵၼ်ၸဝ်ႈ။ မုၼ်ၶမ်းၽြႃးပဵၼ်ၸဝ်ႈၼႆႉ သမ်ႉပဵၼ်ၸိူင်ႉၼင်ႇႁိုဝ်၊ ၶေႃႈသင်ႇၵႂၢမ်းသွၼ်ထမ်ႇမ ထမ်းတြႃးၽြႃးပဵၼ်ၸဝ်ႈၼႆႉ သမ်ႉပဵၼ်ၸိူင်ႉၼင်ႇႁိုဝ်ၼႆ ႁႂ်ႈပေႃးလႆႈပွင်ႇၸႅင်ႈလႅင်းၸႂ် ၵႂႃႇၵူႈၵေႃႉၼၼ်ႉၼႆ။ ႁဝ်းမႃးထတ်းသၢင်ဝူၼ်ႉတူၺ်း ၼႂ်းလေႃးၵလူင်ၼႆႉၼႆ မၢင်ၸိူဝ်း မၢင်ၸိူဝ်း ပေႃးၼႆၸိုင်ၼႆ ႁဝ်းယူႇသဝ်းၵႃႈတီႈၼႂ်းလေႃးၵလူင်ၼႆႉ ႁဝ်းၶႂ်ႈႁဵတ်းသင်ၵေႃႈ ႁဝ်းၶႂ်ႈႁဵတ်းၵႂႃႇၼႆ ႁဵတ်းၵႂႃႇပဵင်းၼင်ႇၸႂ်ႁဝ်းသေလႄႈ မူၼ်ႈသိူဝ်းၸွမ်း ပျေႃႇၸွမ်း လွင်ႈဢၼ်ၽိတ်းၽိတ်းပူၼ်ပူၼ်။ ပေႃးဝႃႈႁဝ်းပျေႃႇၸွမ်းသိူဝ်းၸွမ်းယဝ်ႉၼႆ မၢင်ၸိူဝ်းၼႆႉၵေႃႈ လႆႈတုၵ်ႉလႆႈယၢၵ်ႈ လႆႈၶီ လႆႈၼႅင်ၸႂ်ၶိုၼ်း တေႃႇသူႈတေႃႇပၢၼ်ၼႆၵေႃႈ ၸၢင်ႈမီး။ မၢင်ၸိူဝ်း မၢင်ၸိူဝ်း သမ်ႉၸႂ်ႈၸိူင်ႉၼၼ်ၼႆ မၢင်ၸိူဝ်း မၢင်ၸိူဝ်းၼႆႉၵေႃႈ ၼႂ်းလေႃးၵလူင်ၼႆႉ ယူႇသဝ်းၵႃႈတီႈၼႂ်းလေႃးၵလူင်ၼႆႉ ဢမ်ႇႁၼ်လွင်ႈလီမၼ်းသေဢိတ်း ပဵၼ်လွင်ႈႁၢႆႉလွင်ႈလၢႆး လၢႆတီႈလီဢဝ်မၼ်းၼႆၵေႃႈ ဢမ်ႇမီးသင်။ မၢင်ၸိူဝ်း မၢင်ၸိူဝ်းၼႆႉၵေႃႈ ႁၼ်ထိုင်ၸိူင်ႉၼင်ႇၼႆ။ ၵွပ်ႈပိူဝ်ႈၼၼ်ၼႆ ဢၼ်ပဵၼ်ဝႃႇတ ပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈႁဝ်းၼႆႉသေၼႆ ၶႂ်ႈႁႂ်ႈယူႇလူင်လူင်လိုမ်းလိုမ်းသေလႄႈ မူၼ်ႈသဝ်း ၸွမ်းၼႂ်းလေႃးၵၼႆၵေႃႈ မုၼ်ၶမ်းၽြႃးပဵၼ်ၸဝ်ႈႁဝ်း ဢမ်ႇပၼ်ႁႅင်း။ ၵမ်းၼႆႉ ဢမ်ႇတူၺ်းႁၼ်ဢၼ်ၽိတ်းဢၼ်ပိူင်ႈႁေလႄႈ ဢၼ်လႂ်ၵေႃႈပဵၼ်ဢၼ်လီၵူဝ်လီႁေ ဢၼ်လႂ်ၵေႃႈပဵၼ်ဢၼ်လီၵူဝ်လီႁေ ပဵၼ်ဢၼ်တူၵ်းၸႂ်လႆႈတိုၼ်ႇႁေလႄႈ လႆႈတုၵ်ႉလႆႈၶီ ဢမ်ႇမူၼ်ႈဢမ်ႇသိူဝ်းၸိူဝ်းၼၼ်ႉၼႆၵေႃႈ ဝႃႇတပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈႁဝ်းၼႆႉ ဢမ်ႇမီးၸိူင်ႉၼၼ်။ ပေႃးၼႆၸိုင် ဝႃႇတပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈႁဝ်းၼႆႉ သမ်ႉမီးၸိူင်ႉႁိုဝ်လႃႇၼႆ ပေႃးမႃးထတ်းသၢင်ဝူၼ်ႉတူၺ်းလီလီ ပေႃးၼႆၸိုင် မုၼ်ၶမ်းၽြႃးပဵၼ်ၸဝ်ႈႁဝ်း သင်ႇပွၼ်ႈသွၼ်ပၼ်သူၵဝ်ႁဝ်းႁႃး ဢၼ်ပဵၼ်ထမ်ႇမထမ်းတြႃး တင်းမူတ်းတင်းသဵင်ႈၼႆႉၼႆ တူၺ်းႁၼ်တီႈၼိူဝ်သၽႃႇဝ ၽဵင်ႇတိုၼ်းပဵၼ် ဢၼ်ပဵၼ်တႄႉမီးတႄႉ တူၺ်းႁၼ်ႁဵတ်ႇငိူၼ်ႈၶႆ ဢၵျွင်းတြႃး တီႈၼိူဝ်ၽွၼ်းပၢင်ဢၵျူဝ်းတြႃးၼႆႉၵေႃႈ တူၺ်းႁၼ်ထိုင်လီလီငၢမ်းငၢမ်းႁေလႄႈ ႁိမ်းႁွမ်းၸဝ်ႈၵဝ်ႇ ဢၼ်ယူႇၸမ်ႁိမ်းႁွမ်းၸဝ်ႈၵဝ်ႇၼၼ်ႉၼႆၵေႃႈ ႁႂ်ႈပေႃးလႆႈမူၼ်ႈလႆႈသိူဝ်း၊ တူဝ်ၸဝ်ႈၵဝ်ႇၼႆၵေႃႈ ႁႂ်ႈပေႃးလႆႈတၢင်းၵတ်းယဵၼ်သိူဝ်းသႃႇ၊ ႁိမ်းႁွမ်းၸဝ်ႈၵဝ်ႇၼႆၵေႃႈ ႁႂ်ႈပေႃးလႆႈတၢင်းၵတ်းယဵၼ်သိူဝ်းသႃႇ၊ ယႃႇႁႂ်ႈလႆႈတုၵ်ႉလႆႈယၢၵ်ႈ၊ ယႃႇႁႂ်ႈလႆႈၶီလႆႈၼႅင် လိုၼ်းသုတ်းမၼ်းၼႆ သူင်ႇႁွတ်ႈပၼ်ထိုင် ႁႂ်ႈပေႃးလႆႈမၵ်ႉၵတ်းယဵၼ် ၽူဝ်ႇၵတ်းယဵၼ် ၼိပ်ႉပၢၼ်ႇၵတ်းယဵၼ်ႁေလႄႈ ႁႂ်ႈပေႃးႁွတ်ႈထိုင် တီႈၵတ်းယဵၼ်သိူဝ်းသႃႇ ဢၼ်ၸႅတ်ႈဢၼ်မၢၼ် ဢၼ်ထိုင်ၸိၵ်းထိုင်ၸွမ်မၼ်းၼႆ ၵွပ်ႈပိူဝ်ႈၼၼ် ၼႆ ဝႃႇတ ပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈၼႆႉ တေလႆႈဝႃႈ ဝႃႇတ ဢၼ်တူၺ်းၸွမ်း ၽဵင်ႇတိုၼ်းပဵၼ်သၽႃႇဝ ဢၼ်ပဵၼ်တႄႉမီးတႄႉႁေ လႄႈ ႁႂ်ႈပေႃးႁွတ်ႈထိုင်တီႈၵတ်းယဵၼ်သိူဝ်းသႃႇၼႆ။ ၵွပ်ႈပိူဝ်ႈၼၼ် ဝႃႇတ ပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈၼႆႉ ပဵၼ်ဝႃႇတၸိူင်ႉႁိုဝ်ၼႆ ဢွၼ်ၵၼ်ဝႃႈၸွမ်းၸဝ်ႈႁဝ်း။ ဝႃႇတပုတ်ႉထ မုၼ်ၶမ်းၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်ဝႃႇတ ဢၼ်တူၺ်းႁၼ်ထိုင် သၽႃႇဝ ပိူင်ပဵၼ် ဢၼ်ပဵၼ်တႄႉ မီးတႄႉ သေယဝ်ႉလႄႈ တူဝ်ၸဝ်ႈၵဝ်ႇၵေႃႈ ႁႂ်ႈလႆႈၵတ်းယဵၼ်သိူဝ်းသႃႇ၊ ႁိမ်းႁွမ်းၸဝ်ႈၵဝ်ႇၵေႃႈ ႁႂ်ႈလႆႈၵတ်းယဵၼ်သိူဝ်းသႃႇၸွမ်း၊ လိုၼ်းသုတ်း ႁႂ်ႈလႆႈၵတ်းယဵၼ်သိူဝ်းသႃႇ ဢၼ်တႄႉဢၼ်ၸႅတ်ႈ တေႃႇထိုင်ႁွတ်ႈ ၼိပ်ႉပၢၼ်ႇၵတ်းယဵၼ် ပဵၼ် ဝႃႇတ ပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈႁဝ်း။ ၵမ်းၼႆႉ ၼႂ်းတီႈၼႆႈ ၸဝ်ႈသမ်ႉတေဢဝ် ဢုပမႃႇ ပုင်ႇတႅၵ်ႈမၼ်း ႁဝ်းဝႃႈ ယေႃးၵီႇႁဝ်းၶဝ် သေၵေႃႉၵေႃႉၼႆႉ ၼႂ်းၼႆႉ ပေႃးၼႆၸိုင် ႁဝ်းဝႃႈ ႁဝ်းမီးယေႃးၵႃႇတၢင်းပဵၼ် ယုမ်ႇလီၵိၼ်ဢမ်ႇဝၢၼ်သေဢၼ် ဢၼ်ႁဝ်းဝႃႈၼႆ။ ၵမ်းၼႆႉ ႁဝ်းသမ်ႉၵႂႃႇၸူးမေႃယႃ။ ပေႃးဝႃႈႁဝ်းၵႂႃႇၸူးမေႃယႃ ပေႃးၼႆၸိုင်ၼႆႉ ႁဝ်းၵႂႃႇၸူးမေႃယႃၵေႃႉဢၼ်တၢင်းသုတ်းၼၼ်ႉ ၵွပ်ႈပိူဝ်ႈဝႃႈ ႁဝ်းမီးယေႃးၵႃႇတၢင်းပဵၼ် ႁဝ်းယုမ်ႇလီၵိၼ်ဢမ်ႇဝၢၼ်သေလႄႈ ႁဝ်းသမ်ႉၵႂႃႇၸူးမေႃယႃ။ ၵူၺ်းၵႃႈ ၽိူဝ်ႇထိုင်ဝႃႈ ႁဝ်းၵႂႃႇၸူးမေႃယႃယဝ်ႉ ပေႃးၼႆၸိုင် မေႃယႃၼၼ်ႉ သမ်ႉဝႃႈႁိုဝ်ႁင်းႁဝ်း ပေႃးၼႆၸိုင် ယေႃးၵႃႇတၢင်းပဵၼ်သူၼႆႉ ဢမ်ႇမီးတၢင်းမုင်ႈမွင်းသင်ယဝ်ႉ။ သင်ဝႃႈ ဢၼ်ပဵၼ်မေႃယႃၵေႃႉၼၼ်ႉ ဝႃႈၼႆႁင်းယေႃးၵီႇႁဝ်းၶဝ် ႁဝ်းသမ်ႉမီးယေႃးၵႃႇတၢင်းပဵၼ် သေၸိူဝ်ႉသေပိူင်လႄႈ ၵႂႃႇၸူးမၼ်း။ သင်ဝႃႈမၼ်းသမ်ႉဝႃႈ ယေႃးၵႃႇတၢင်းပဵၼ်သူၼႆႉ ဢမ်ႇၸၢင်ႈႁဵတ်းႁိုဝ်ယႃယဝ်ႉ ဢမ်ႇမီးတၢင်းမုင်ႈမွင်းသင်ယဝ်ႉ ပေႃးၼႆၸိုင် ဢၼ်ပဵၼ်ၸႂ်ႁဝ်းၼၼ်ႉ ၸွင်ႇတေလီသေဢိတ်း လီၼေႃႈ။ ၸႂ်ႁဝ်းၼၼ်ႉၼႆၵေႃႈ တိုၼ်းဝႃႈ ဢမ်ႇၵျေႃႇဢမ်ႇသိူဝ်း ႁဵတ်းလႆႈတူၵ်းၸႂ်ၵႂႃႇၵမ်းလဵဝ်။ ၵွပ်ႈပိူဝ်ႈၼၼ်ၼႆ ပေႃးၼႆၸိုင်ၼႆ မေႃယႃၵေႃႉၼႆႉ ပေႃးၼႆၸိုင် ႁဝ်းတေဝႃႈ မၼ်းတူၺ်းႁၼ်ထိုင်ဢၼ်လႂ်လႃႇ၊ မၼ်းတူၺ်းႁၼ်ထိုင်ၽၢႆႇလွင်ႈႁၢႆႉ၊ မၼ်းတူၺ်းႁၼ်ထိုင်ၽၢႆႇႁၢင်ႈၵေႃႈ ၽၢႆႇလွင်ႈႁၢႆႉၼေႃႈ။ မိူၼ်ၸိူင်ႉၼင်ႇ ႁဝ်းမီးယေႃးၵႃႇတၢင်းပဵၼ်သေလႄႈ ႁဝ်းသမ်ႉၵႂႃႇၸူးမၼ်း၊ မၼ်းၵေႃႈဢမ်ႇထတ်းသၢင်ဝူၼ်ႉ မၼ်းၵေႃႈဢမ်ႇထတ်းသၢင်တူၺ်းလိူတ်ႈတူၺ်းလူမ်းႁဝ်း၊ ႁဝ်းပဵၼ်ယေႃးၵႃႇတၢင်းပဵၼ်ၼင်ႇၼႆၵေႃႈ သမ်ႉပႆႇသၢင်ႈတူၺ်း သမ်ႉပႆႇၵမ်းတူၺ်း သမ်ႉပႆႇယိပ်းတူၺ်းလႄႈ တေႃႇတႄႉႁၼ် ႁဝ်းႁဵဝ်လႄႈဝႃႈၸိူင်ႉၼၼ် ပေႃးၼႆၸိုင်ၼႆ ဢၼ်ၼႆႉ ပေႃးၼႆၸိုင် ၵူၼ်းပဵၼ်ၼႆၵေႃႈ ၸႂ်ဢမ်ႇၵတ်းယဵၼ်သိူဝ်းသႃႇ ၸႂ်ဢမ်ႇၶျၢမ်းသႃႇၸွမ်းၼႆ ထႃႈၸႂ်တူၵ်းၵႂႃႇပဵၼ်ၸႂ်ဢမ်ႇလီၸႂ်ဢမ်ႇငၢမ်း။ ၵွပ်ႈပိူဝ်ႈၼၼ်ၼႆ မေႃယႃၵေႃႉၼႆႉ မေႃယႃၵေႃႉမၢႆၼိုင်ႈၼႆႉၼႆ ပဵၼ်မေႃယႃ ဢၼ်တူၺ်းႁၼ်ထိုင်ၽၢႆႇလွင်ႈႁၢႆႉ။ ၵမ်းၼႆႉသမ်ႉ ယွၼ်ႉပိူဝ်ႈဝႃႈ မေႃယႃၵေႃႉၼႆႉ လၢတ်ႈၸိူင်ႉၼႆလႄႈ ႁဝ်းၵေႃႈၶီၶီၼႅင်ၼႅင် ၸႂ်ဢမ်ႇလီဢမ်ႇငၢမ်းသေလႄႈ ႁဝ်းသမ်ႉၵႂႃႇၸူးထႅင်ႈမေႃယႃၵေႃႉၼိုင်ႈ ထႅင်ႈၵႂႃႇၸူးထႅင်ႈမေႃယႃၵေႃႉသွင်။ ၵမ်းၼႆႉ မေႃယႃၵေႃႉသွင်ၼႆႉ သမ်ႉဝႃႈႁိုဝ်ႁင်းႁဝ်း ပေႃးၼႆၸိုင် သူၼႆႉ ဢမ်ႇမီးတၢင်းပဵၼ်ယေႃးၵႃႇသင်လူင်ၼႆ ၶႂ်ႈၵိၼ်သင်ၵေႃႈၵိၼ် ၶႂ်ႈၵႂႃႇတၢင်းလႂ်ၵေႃႈၵႂႃႇလႃႈ သူဢမ်ႇမီးတၢင်းပဵၼ်ယေႃးၵႃႇသင် သမ်ႉဝႃႈၼႆႁင်းႁဝ်း။ ဢၼ်ႁဝ်းၼႆႉသမ်ႉ ႁဝ်းယူႇလီၵိၼ်ဝၢၼ် ႁဝ်းမီးယေႃးၵႃႇတၢင်းပဵၼ်ယဝ်ႉ။ ၵူၺ်းၵႃႈ ႁဝ်းသမ်ႉၵႂႃႇၸူးမေႃယႃ မေႃယႃသမ်ႉဝႃႈ ႁဝ်းဢမ်ႇမီးယေႃးၵႃႇတၢင်းပဵၼ်သင် ၶႂ်ႈၵိၼ်သင်ၵေႃႈၵိၼ် ၶႂ်ႈႁဵတ်းသင်ၵေႃႈႁဵတ်းလႃႈ ၼႆၵေႃႈ သမ်ႉပႆႇၸႂ်ႈၼင်ႇၵဝ်ႇ။ ၸွင်ႇၸႂ်ႈ ယေႃးၵီႇႁဝ်းၶဝ် ပႆႇၸႂ်ႈ။ ႁဝ်းသုတ်းတီႈႁဝ်း တူဝ်ႁဝ်းၵေႃႈလႆႈၶၢမ်ႇယဝ်ႉ ႁဝ်းယူႇလီၵိၼ်ဝၢၼ် ႁဝ်းမီးယေႃးၵႃႇတၢင်းပဵၼ်ၼႆ ႁဝ်းပေႃးႁူႉယဝ်ႉ။ ပိူဝ်ႈထိုင်ဝႃႈ ၵႂႃႇၸူးတီႈမေႃယႃ ႁဝ်းဝႃႈဢမ်ႇမီးယေႃးၵႃႇတၢင်းပဵၼ်သင် ၶႂ်ႈၵိၼ်သင်ၵေႃႈၵိၼ် ၶႂ်ႈႁဵတ်းသင်ၵေႃႈႁဵတ်းၼႆ ပေႃးၼႆၸိုင် မေႃယႃၵေႃႉၼႆႉၼႆၵေႃႈ မေႃယႃၵေႃႉမၢႆသွင်ၼႆႉၼႆၵေႃႈ ပဵၼ်မေႃယႃဢၼ်တူၺ်းႁၼ်ထိုင် ၽၢႆႇလွင်ႈၽိတ်းပိူင် ဝႃႈၼေႃႈ။ ပဵၼ်မေႃယႃတူၺ်းႁၼ်ထိုင်ၽၢႆႇလႂ်ၵေႃႈ ၽၢႆႇလွင်ႈၽိတ်းပိူင် ဝႃႈၼေႃႈ။ မေႃယႃၵေႃႉမိူဝ်ႈၵႆႈ ဢၼ်ဝႃႈသူၼႆႉ ဢမ်ႇမီးတၢင်းမုင်ႈမွင်းသင်ယဝ်ႉ၊ ယႃႈယႃမၼ်းၵေႃႈဢမ်ႇမီးယဝ်ႉ၊ မၼ်းဢမ်ႇၸၢင်ႈယႃယဝ်ႉ၊ မၼ်းဢမ်ႇမီးတၢင်းမုင်ႈမွင်းသင်ယဝ်ႉ၊ ယေႃးၵႃႇသူၼႆႉ ႁၢႆႉၼႃႇယဝ်ႉ၊ ယႃႈယႃၵေႃႈ မၼ်းဢမ်ႇၶႅၼ်းယဝ်ႉ။ ဢၼ်ဝႃႈ ၵေႃႉမၢႆၼိုင်ႈ မိူဝ်ႈၵႆႈၼၼ်ႉ သမ်ႉပဵၼ်မေႃယႃ ဢၼ်တူၺ်းႁၼ်ထိုင်ၽၢႆႇလွင်ႈႁၢႆႉ၊ မေႃယႃႁႅင်းၵေႃႈ တူၺ်းႁၼ်ထိုင်ၽၢႆႇလွင်ႈႁၢႆႉ။ ၵမ်းၼႆႉ မေႃယႃၵေႃႉမၢႆသွင် ဢၼ်ဝႃႈ သူၶႂ်ႈၵိၼ်ဢၼ်ၵေႃႈၵိၼ်ၼႃႇ၊ သူဢမ်ႇမီးယေႃးၵႃႇသင် ၶႂ်ႈႁဵတ်းဢၼ်ၵေႃႈႁဵတ်းလႃႈ ဢၼ်ဝႃႈၼၼ်ႉ သမ်ႉပဵၼ် မေႃယႃၵေႃႉဢၼ်တူၺ်းႁၼ်ထိုင်ၽၢႆႇလွင်ႈၽိတ်းပိူင်ႈဝႃႈ။ မေႃယႃၵေႃႉဢၼ်တူၺ်းႁၼ်ထိုင်ၽၢႆႇလႂ်ၵေႃႈ ၽၢႆႇလွင်ႈၽိတ်းပိူင်ႈ။ ပေႃးဝႃႈႁဝ်းၵႂႃႇၸူးတိူင်းၼႆယဝ်ႉ ပေႃးၼႆၸိုင် ယေႃးၵႃႇတၢင်းပဵၼ်ႁဝ်းၼႆၵေႃႈ ပဵၼ်မႃးၵူႈမိူဝ်ႈၵူႈဝၼ်းၵႂႃႇတူၺ်း။ မေႃယႃၵေႃႉမၢႆၼိုင်ႈၼႆၵေႃႈ ၼင်ႇႁၢင်ႈပဵင်းဢူၵ်းပဵင်းၸႂ် ဢမ်ႇမိူၼ်ၼင်ႇၸႂ်။ ၵမ်းၼႆႉ ၵႂႃႇၸူးမေႃယႃၵေႃႉမၢႆသွင်ၼႆၵေႃႈ ၼင်ႇႁၢင်ႈပဵင်းၼင်ႇဢူၵ်းၼင်ႇၸႂ်။ သုတ်းတႄႉ ႁဝ်းပေႃးယုမ်ႇလီၵိၼ်ဝၢၼ်ႁႂ်ႈလႆႈပဵၼ် ယေႃးၵႃႇတၢင်းပဵၼ်ယူႇယဝ်ႉ မၼ်းသမ်ႉဢမ်ႇပဵၼ် ပေႃးၼႆၸိုင် မေႃယႃသွင်ၵေႃႉၼႆႉ ဢမ်ႇပႆႇသင်ႇထုၵ်ႇလူင်ၼႆ ၵႂႃႇၸူးၵေႃႉလႂ်ၵေႃႈၼႆ ၵမ်းၼႆႉ ႁဝ်းသမ်ႉၵႂႃႇၸူးၵေႃႉမၢႆသၢမ်။ ၵႂႃႇၸူးထႅင်ႈၵေႃႉမၢႆသၢမ် ပေႃးၼႆၸိုင် ၼႆလၢတ်ႈၼႄယေႃးၵႃႇတၢင်းပဵၼ်ၼႆ ဢေႃႈ ၶႃႈပဵၼ်ၸိူင်ႉၼႆၸိူင်ႉၼႆ ဢေႃႈ ၶႃႈယုမ်ႇလီၵိၼ်ဝၢၼ် ပဵၼ်ယေႃးၵႃႇၸိူင်ႉၼႆ ၵၢင်ၶိုၼ်းၵေႃႈၼွၼ်းဢမ်ႇလပ်း ပဵၼ်ၸိူင်ႉၼႆၸိူင်ႉၼႆ ဢေႃႈ ၼႆ မေႃယႃႁဝ်း ၸၢမ်းတူၺ်းႁေ ပၼ်ယႃႈယႃႁင်းၶႃႈလူး ၼႆ ၵမ်းၼႆႉ ႁဝ်းၵႂႃႇၸူးၵေႃႉမၢႆသၢမ်။ ပေႃးထိုင်ဝႃႈ ၵႂႃႇၸူးၵေႃႉမၢႆသၢမ် ပေႃးၼႆၸိုင် ၼႆ မၼ်းၵေႃႈမႃးၸၢမ်းတူၺ်း လုပ်ႇတူၺ်း ၵမ်းတူၺ်း ၵမ်းတူၺ်း ဢၼ်ပဵၼ်ၼိူဝ်ႉႁဝ်း ဢၼ်ပဵၼ်လိူတ်ႈႁဝ်း ႁႂ်ႈလႆႈၵမ်းတူၺ်း တႅၵ်ႈတူၺ်း ႁႂ်ႈလႆႈၵူႈသမ်ႇၵူႈပိူင် လၢတ်ႈၼႄဝႃႈ သူၼႆႉပဵၼ်ယေႃးၵႃႇၸိူင်ႉၼႆယဝ်ႉ။ ၵူၺ်းၵႃႈ ယေႃးၵႃႇတၢင်းပဵၼ်ဢၼ်ၼႆႉ တေလႆႈၵိၼ်ယႃႈယႃမဵဝ်းၼႆႉ။ ပေႃးဝႃႈၵိၼ်ယႃႈယႃ ပေႃးၼႆၸိုင် ၼႆ ၵိၼ်ဝၼ်းသွင်ဝၼ်းၵေႃႈဢမ်ႇႁၢႆ တေလႆႈၵိၼ် 7 ဝၼ်း ဢမ်ႇၼၼ် တေလႆႈၵိၼ် 10 ဝၼ်း တေလႆႈၵိၼ်လိူၼ်ၼိုင်ႈ ၼႆ။ ပေႃးၼႆၸိုင် ၼႆ ယေႃးၵီႇႁဝ်းၶဝ် သူၶဝ်ႁဝ်းႁႃး တင်းမူတ်းတင်းသဵင်ႈ ၸွမ်းၼင်ႇဝႃႈ ပုၵ်ႉၵူဝ်ႇၵေႃႉၼိုင်ႈ မီးယေႃးၵႃႇတၢင်းပဵၼ်သေလႄႈ ၵႂႃႇတူၺ်းမေႃယႃၼႆ ပေႃးၼႆၸိုင် ၼႂ်းၵႃႈသၢမ်ၵေႃႉၼႆႉ ပေႃးၼႆၸိုင် ယေႃးၵီႇႁဝ်းၶဝ် သူၶဝ်ႁဝ်းႁႃး တင်းမူတ်းတင်းသဵင်ႈ ဢၼ်ၸဝ်ႈႁဝ်းလၢတ်ႈလႄႈမႃး ၵေႃႉမၢႆၼိုင်ႈ ဢၼ်ဝႃႈ ဢမ်ႇမီးတၢင်းမုင်ႈမွင်းသင်ယဝ်ႉ သူၼႆႉ ယေႃးၵႃႇတၢင်းပဵၼ်သူၼႆႉ ဢမ်ႇယႃလႆႈယဝ်ႉ ႁၢႆႉၼႃႇယဝ်ႉ ၼႆ ၵေႃႉမၢႆၼိုင်ႈ။ ၵေႃႉမၢႆသွင် သမ်ႉဝႃႈ သူၼႆႉ ဢမ်ႇပဵၼ်ယေႃးၵႃႇတၢင်းပဵၼ်သင် သူၼႆႉ ဢမ်ႇမီးယေႃးၵႃႇတၢင်းပဵၼ်သင် ၶႂ်ႈၵိၼ်သင်ၵေႃႈၵိၼ် ၶႂ်ႈၵႂႃႇတၢင်းလႂ်ၵေႃႈၵႂႃႇ မၼ်းဢမ်ႇပဵၼ်သင်။ ၵေႃႉမၢႆသွင် သမ်ႉဝႃႈၸိူင်ႉၼႆ။ ၵမ်းၼႆႉ ၵေႃႉမၢႆသၢမ်ၼႆႉ သမ်ႉဝႃႈၸိူင်ႉၼၼ် မႃးတႅၵ်ႈတူၺ်း လိူတ်ႈႁဝ်း လူမ်းႁဝ်းသေလႄႈ သူၼႆႉ မီးယေႃးၵႃႇတၢင်းပဵၼ်ၸိူင်ႉၼႆ တေလႆႈၵိၼ်ယႃႈယႃၸိူင်ႉၼႆ။ ပေႃးဝႃႈသူၵိၼ် တီႈႁိုင်သုတ်းမၼ်း ဢမ်ႇၼၼ် 7 ဝၼ်း ဢမ်ႇၼၼ် 10 ဝၼ်း ပေႃးဝႃႈသူၵိၼ်မွၵ်ႈလိူၼ်ၼႆ ဝႃႈၼႆၸိုင် ယေႃးၵႃႇတၢင်းပဵၼ်သူၼႆႉ တေၸိုၼ်ႈတေၶႅၼ်းမႃး ဢမ်ႇႁၢင်ႉ။ ၼႂ်းၵႃႈ မေႃယႃသၢမ်ၵေႃႉၼႆႉ ဝႃႈၼႆၸိုင် ယေႃးၵီႇႁဝ်းၶဝ် သူၶဝ်ႁဝ်းႁႃး တင်းမူတ်းတင်းသဵင်ႈ ဢွၼ်ၵၼ်ၸၢမ်းလိူၵ်ႈတူၺ်း ႁဝ်းတေလိူၵ်ႈမၢႆလႂ်။ ပေႃးဝႃႈလိူၵ်ႈမၢႆသၢမ် ပေႃးၼႆၸိုင်ၼႆႉ ပေႃးဝႃႈႁဝ်းၵႂႃႇငိၼ်းၵႂၢမ်းၶေႃႈဢၼ်ဝႃႈ ဢေႃႈ မၼ်းမီးယႃႈယႃမၼ်း ယႃႈယႃၼႆႉ တေလႆႈၵိၼ်ၸိူင်ႉၼႆၸိူင်ႉၼႆ ပေႃးဝႃႈသူၵိၼ်ယႃႈယႃ ပေႃးၼႆၸိုင် ယေႃးၵႃႇတၢင်းပဵၼ်သူၼႆႉ မၼ်းတေႁၢႆယူႇ ၼႆ။ ပေႃးဝႃႈ ဢၼ်ပဵၼ်မေႃယႃၼၼ်ႉ ဝႃႈၼႆႁင်းႁဝ်း ပေႃးၼႆၸိုင် ယေႃးၵီႇႁဝ်းၶဝ် သူၶဝ်ႁဝ်းႁႃး တင်းမူတ်းတင်းသဵင်ႈ ႁဝ်းမီးယေႃးၵႃႇသေတႃႉၼႆၵေႃႈ ယေႃးၵႃႇႁဝ်းၼၼ်ႉ သမ်ႉပေႃးမိူၼ်ၼင်ႇဝႃႈ ႁၢႆၵႂႃႇၶိုင်ႈၼိုင်ႈယဝ်ႉ ၸွင်ႇၸႂ်ႈဢမ်ႇၸႂ်ႈ။ ပိူၼ်ႈႁၼ်ၼႆ သြႃႇသမႃး မေႃယႃ ဢၼ်ဝႃႈၼႆႉ ၵွပ်ႈပိူဝ်ႈၼၼ်ၼႆ မုၼ်ၶမ်းၽြႃးပဵၼ်ၸဝ်ႈႁဝ်းၼႆႉ မၼ်းမိူၼ်ၸိူင်ႉၼင်ႇႁိုဝ်လႄႈၼႆ မိူၼ်ၸိူင်ႉၼင်ႇ ၶူးမေႃယႃၵေႃႉမၢႆသၢမ်ၼၼ်ႉယဝ်ႉ။ မုၼ်ၶမ်းၽြႃးပဵၼ်ၸဝ်ႈႁဝ်းၼႆႉ မိူၼ်ၸိူင်ႉၼင်ႇ ၶူးမေႃယႃၵေႃႉလႂ်ၵေႃႈ ၵေႃႉမၢႆသၢမ်ဝႃႈၼေႃႈ။ တီႈသူၵဝ်ႁဝ်းႁႃးၸိူဝ်းၼႆႉ မၼ်းမီးဝႆႉယေႃးၵႃႇတၢင်းပဵၼ် မီးဝႆႉယေႃးၵႃႇတၢင်းပဵၼ်သင်လႃႇ ပေႃးၼႆၸိုင် မီးဝႆႉယေႃးၵႃႇတၢင်းပဵၼ်သင်လႄႈၼႆ မီးဝႆႉယေႃးၵႃႇတၢင်းပဵၼ်ၵိလေႇသႃႇ။ မီးယေႃးၵႃႇတၢင်းပဵၼ်သင်ၵေႃႈ ၵိလေႇသႃႇ ဢၼ်ဝႃႈၼႆႉၼႆႉ မၼ်းၸၢင်ႈမေႃလိူတ်ႇမေႃမႆႈ ပေႃးတေလၢတ်ႈၼႄတီႈၵႂၢင်ႈၵႂၢင်ႈမၼ်းၼႆၵေႃႈ မၼ်းတေယၢဝ်း ၶၢဝ်းမၼ်းတေႁိုင်ၼႆၵေႃႈ ပိူၼ်ႈဢၼ်ႁဝ်းလၢတ်ႈဢဝ်တီႈၵႅပ်ႈ တီႈၵႅပ်ႈမၼ်းၼႆႉ ၵႂႃႇမီးတီႈၽႂ် မီးတီႈၵေႃႉလႂ်ၼႆၵေႃႈ ဢမ်ႇမူၼ်ႈဢမ်ႇသိူဝ်း လႆႈမႆႈလႆႈလိူတ်ႇ မိူၼ်ၸိူင်ႉၼင်ႇႁဝ်းယူႇၼႂ်းႁိူၼ်း တႅၵ်ႈဢုတ်ႇတႅၵ်ႈဝႃး မီးလူတ်ႉမီးၵႃးၼႆ မီးလုၵ်ႈလီလၢင်းလီသေတႃႉၼႆၵေႃႈ မၢင်ပွၵ်ႈမၢင်လႂ်ၼႆ ပေႃးဝႃႈ ဢၼ်ပဵၼ်လေႃးၽ တေႃးသ ၵိလေႇသႃႇ လွင်ႈၼႆႉ ၶဝ်ႈမႃးပေႃးၼႆၸိုင် ၼႆ ၸႂ်ႁဝ်းၼၼ်ႉ မၼ်းၵတ်းယဵၼ်လႆႈ ၼွၼ်းၵေႃႈဢမ်ႇလပ်းလႆႈၼႆ။ ပေႃးဝႃႈ ပုၵ်ႉၵူဝ်ႇၵေႃႉဢၼ်မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယင်းၸၢင်ႈမေႃလိူတ်ႇမေႃမႆႈယူႇ ဝႃႈၼႆၸိုင် ၵူၼ်းၵေႃႉဢၼ်တုၵ်ႉၽၢၼ်ယၢပ်ႇ ဢၼ်ႁႃၵိၼ်တႃႇလႂ်ဝၼ်းၼၼ်ႉ ဝႃႈၼႆၸိုင် ၶႅၼ်းႁႃတီႈဝႃႈဢမ်ႇမီးယဝ်ႉၼႆ။ ၵွပ်ႈပိူဝ်ႈၼၼ်ၼႆ သူၵဝ်ႁဝ်းႁႃး တင်းမူတ်းတင်းသဵင်ႈၸိူဝ်းၼႆႉၼႆ ႁဝ်းမီးယေႃးၵႃႇသင်လႃႇၼႆ မီးယေႃးၵႃႇၵိလေႇသႃႇ။ မီးယေႃးၵႃႇသင်ၵေႃႈ မီးယေႃးၵႃႇၵိလေႇသႃႇ။ ယေႃးၵႃႇၵိလေႇသႃႇ ဢၼ်ဝႃႈၼႆႉၼႆ ႁဝ်းယူႇသဝ်းၵႃႈတီႈၼႂ်းလေႃးၵ မိူင်းၵူၼ်းၼွင်ၼႆႉၼႆ မိူဝ်ႈႁဝ်းတိုၵ်ႉယူႇၸွမ်း လေႃးၵီႇဢႃႇယုင်ႇၵႃႇမၵုင်ႇ ႁဝ်းတိုၵ်ႉယူႇၸွမ်းငိုၼ်းၸွမ်းၶမ်း တိုၵ်ႉယူႇၸွမ်းလူတ်ႉၸွမ်းၵႃး တိုၵ်ႉယူႇၸွမ်းႁိူၼ်းတႅၵ်ႈဢုတ်ႇတႅၵ်ႈဝႃး ၸိူဝ်းၼႆႉၼႆၵေႃႈ ၸႂ်ႁဝ်းၼႆႉ ဢမ်ႇသိူဝ်းလႆႈဝႃႈ။ ၸႂ်ႁဝ်းၼႆႉ ၸွင်ႇတေသိူဝ်းလႆႈ ဢမ်ႇသိူဝ်းလႆႈ။ ၵိလေႇသႃႇ ဢၼ်ဝႃႈၼႆႉ မၼ်းၸၢင်ႈမဵဝ်း မၼ်းပဵၼ်မဵဝ်းမေႃလိူတ်ႇမေႃမႆႈ မၼ်းပဵၼ်မဵဝ်းဢၼ်လိူတ်ႇဢၼ်မႆႈလႆႈ မီးတီႈၽႂ်ၽူႈလႂ်ၼႆၵေႃႈ မၼ်းဢမ်ႇၵတ်းယဵၼ်လႆႈ။ ၵွပ်ႈပိူဝ်ႈၼၼ်ၼႆ ယွၼ်ႉပိူဝ်ႈဝႃႈ သူၵဝ်ႁဝ်းႁႃး တင်းမူတ်းတင်းသဵင်ႈ မီးဝႆႉယေႃးၵႃႇၵိလေႇသႃႇၼႆ။ ၵမ်းၼႆႉ ႁၢမ်ႈထႅင်ႈလၢႆးၼိုင်ႈ မုၼ်ၶမ်းၽြႃးပဵၼ်ၸဝ်ႈဝႃႈ ၵိလေႇသႃႇဢၼ်ဝႃႈၼႆႉၼႆႉ မၼ်းပဵၼ်ယေႃးၵႃႇသင်ၼႆ ပဵၼ်ယေႃးၵႃႇၸႂ်ဝႃႈ။ ယေႃးၵႃႇသင်ၵေႃႈ ယေႃးၵႃႇၸႂ်။ ယေႃးၵႃႇၸႂ်ဢၼ်ၼႆႉၼႆႉ ၵွပ်ႈပိူဝ်ႈဝႃႈ ႁဝ်းသူၵဝ်ႁဝ်းႁႃး တင်းမူတ်းတင်းသဵင်ႈ မိူၼ်ၸိူင်ႉၼင်ႇ ၸဝ်ႈႁဝ်းဝႃႈမိူဝ်ႈၵႆႈ မိူၼ်ၸိူင်ႉၼင်ႇ ႁဝ်းဝႃႈႁဝ်းပဵၼ်ႁူဝ်ၶႆႈလႄႈသင် ဢမ်ႇၼၼ် ပဵၼ်ၸွင်ႈတွင်ႉသိုပ်ႇတွင်ႉၵႅၼ်ႇလႄႈသင် ၵေႃႈၼႆၸိုင် ဢမ်ႇၼၼ် မိုဝ်းႁဝ်းၼၼ်ႉ ၵႂႃႇတုမ်ႉတိူဝ်ႉၺႃးၸဵပ်းသေဢၼ်ဢၼ်လႄႈသင်ၼႆ ပေႃးဝႃႈႁဝ်းမီးယေႃးၵႃႇသေဢၼ်ဢၼ်ၼႆ တီႈတူဝ်ႁဝ်းၼႆၵေႃႈ ႁဝ်းဢမ်ႇၵတ်းယဵၼ်သိူဝ်းသႃႇယဝ်ႉ။ သင်ဝႃႈၼႂ်းၸႂ်ႁဝ်းၼၼ်ႉ မီးမႃးယေႃးၵႃႇထႅင်ႈ ပေႃးၼႆၸိုင် ၶႅၼ်းလိူတ်ႇၶႅၼ်းမႆႈယဝ်ႉၼႆ။ ၵွပ်ႈပိူဝ်ႈၼၼ်ၼႆ ယေႃးၵႃႇတၢင်းပဵၼ်ဢၼ်ဝႃႈၼႆႉ မၼ်းမီးယေႃးၵႃႇတၢင်းပဵၼ်သွင်မဵဝ်း။ ၼႂ်းၵႃႈယေႃးၵႃႇတၢင်းပဵၼ်သွင်မဵဝ်းၼၼ်ႉ မၢႆၼိုင်ႈၼႆႉ ပဵၼ်ယေႃးၵႃႇတူဝ်၊ မၢႆသွင်ၼႆႉသမ်ႉ ပဵၼ်ယေႃးၵႃႇၸႂ်။ မၢႆၼိုင်ႈၼႆႉ ပဵၼ်ယေႃးၵႃႇသင်ၵေႃႈ ယေႃးၵႃႇတူဝ်၊ မၢႆသွင်ၼႆႉသမ်ႉ ပဵၼ်ယေႃးၵႃႇၸႂ်။ ပဵၼ်ယေႃးၵႃႇသင်ၵေႃႈ ယေႃးၵႃႇၸႂ်။ ၵွပ်ႈပိူဝ်ႈဝႃႈ မုၼ်ၶမ်းၽြႃးပဵၼ်ၸဝ်ႈႁဝ်း ႁူႉႁၼ်ထိုင်တီႈၼိူဝ်သတ်ႉတဝႃႇ တင်းမူတ်းတင်းသဵင်ႈၸိူဝ်းၼႆႉၼႆလႄႈ မီးဝႆႉယေႃးၵႃႇၵိလေႇသႃႇ မီးဝႆႉယေႃးၵႃႇၸႂ်လူင်လႄႈၼႆ မုၼ်ၶမ်းၽြႃးပဵၼ်ၸဝ်ႈ ပေႃးဝႃႈသူၵဝ်ႁဝ်းႁႃး တင်းမူတ်းတင်းသဵင်ႈ မီးဝႆႉယေႃးၵႃႇၸႂ်ဢၼ်ၼႆႉ မီးဝႆႉယေႃးၵႃႇၵိလေႇသႃႇဢၼ်ၼႆႉ ပေႃးၼႆၸိုင် မိူဝ်ႈယူႇသဝ်းၵိၼ်သၢင်ႈၵႃႈတီႈၼႂ်းလေႃးၵလူင်ၼႆႉၼႆၵေႃႈ ဢမ်ႇၵတ်းဢမ်ႇယဵၼ် ဢမ်ႇမူၼ်ႈဢမ်ႇသိူဝ်း လႆႈတုၵ်ႉလႆႈယၢၵ်ႈ။ ၵမ်းၼႆႉ ယေႃးၵႃႇၸႂ် ယေႃးၵႃႇၵိလေႇသႃႇဢၼ်လူင်ဢၼ်ၼႆႉ ပေႃးၼႆၸိုင် ပေႃးဝႃႈႁဝ်းဢမ်ႇယူတ်းဢမ်ႇယႃသေ ပေႃးဝႃႈႁဝ်းဢမ်ႇယႃမၼ်း ပေႃးၼႆၸိုင် ပေႃးဝႃႈႁဝ်း လူႉႁၢႆတၢႆၵႂႃႇ ဢၼိၸ်ႉၸ မရၼ ႁွတ်ႈႁၢင်ႈထိုင်တူဝ်ၵမ်ႇတြႃးသဵင်ႈၵႂႃႇ လူႉႁၢႆတၢႆၵႂႃႇယဝ်ႉ ပေႃးၼႆၸိုင် ဢၼ်ပဵၼ်ၵိလေႇသႃႇ ယေႃးၵႃႇၸႂ်လူင်ဢၼ်ၼႆႉ ပေႃးၼႆၸိုင် သမ်ႉၸၢင်ႈၸုင်ၸၼ်ဢဝ်သူၵဝ်ႁဝ်းႁႃး တင်းမူတ်းတင်းသဵင်ႈ လူင်းႁွတ်ႈၽႅဝ်ထိုင် ဢပႄႇသီႇၶူင်း ဢၼ်ပဵၼ်ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသုရၵႄႇ ဢပႄႇသီႇၶူင်းၼၼ်ႉယဝ်ႉ။ ၼႆႉပဵၼ်ၶေႃႈထူၼ်ႈသွင်ဝႃႈၼေႃႈ။ မၢႆၼိုင်ႈၼႆႉ ပုၵ်ႉၵူဝ်ႇၵေႃႉဢၼ်မီးၵိလေႇသႃႇ ပုၵ်ႉၵူဝ်ႇၵေႃႉဢၼ်မီးယေႃးၵႃႇၸႂ်ၼၼ်ႉၼႆႉ ၸွင်ႇၵတ်းယဵၼ်လႆႈ ဢမ်ႇၵတ်းယဵၼ်လႆႈ၊ ဢမ်ႇၵတ်းယဵၼ်လႆႈ။ ဢမ်ႇၵတ်းယဵၼ်သေယဝ်ႉ ပေႃးဝႃႈႁဝ်း ဢၼိၸ်ႉၸ မရၼ ႁွတ်ႈႁၢင်ႈထိုင်တူဝ်ၵမ်ႇတြႃးသဵင်ႈၵႂႃႇ ႁဝ်းလူႉႁဝ်းတၢႆယဝ်ႉ ပေႃးၼႆၸိုင် ပေႃးဝႃႈၵိလေႇသႃႇၸိူဝ်းၼႆႉ ပေႃးၼႆၸိုင် သမ်ႉၸၢင်ႈဢဝ်ၸုင်ၸၼ်သူၵဝ် သမ်ႉၸၢင်ႈၸၼ်ဢဝ်သူၵဝ်ႁဝ်းႁႃး တင်းမူတ်းတင်းသဵင်ႈ လူင်းႁွတ်ႈၽႅဝ်ထိုင် ဢပႄႇသီႇၶူင်း ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသုရၵႄႇ ဝႃႈၼေႃႈ။ လိူဝ်ၼႆႉဢမ်ႇၵႃး ပေႃးၼႆၸိုင် ၵိလေႇသႃႇၸိူဝ်းၼႆႉ ပေႃးဝႃႈဢမ်ႇၸုင်ၸၼ်ဢဝ်သူၵဝ်ႁဝ်းႁႃး တင်းမူတ်းတင်းသဵင်ႈ လူင်းႁွတ်ႈၽႅဝ်ထိုင် ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသုရၵႄႇ ဢပႄႇသီႇၶူင်း ပေႃးၼႆၸိုင် မၼ်းသမ်ႉၸုင်ၸၼ်ဢဝ်သူၵဝ်ႁဝ်းႁႃး တင်းမူတ်းတင်းသဵင်ႈ မႃးတႄႇပဵၼ်ၵူၼ်း ပဵၼ်ၽီ ပဵၼ်သၢင်။ ပေႃးဝႃႈႁဝ်းမႃးတႄႇပဵၼ်ၵူၼ်း ပဵၼ်ၽီ ပဵၼ်သၢင်ယဝ်ႉ ပေႃးၼႆၸိုင် ၼႆႉ သြႃႇလွင်ႈထဝ်ႈလႄႈသင် ယႃႇထိလွင်ႈတၢင်းပဵၼ်ယေႃးၵႃႇလႄႈသင် လွင်ႈထဝ်ႈႁူၼူၵ်ႇတႃမူဝ်းလႄႈသင် ၼႆႉ မိူၼ်ၸိူင်ႉၼင်ႇႁဝ်းဝႃႈ ႁဝ်းမႃးပဵၼ်ၵူၼ်း ပေႃးၼႆၸိုင် ၼႂ်းၵႃႈတုၵ်ႉၶၵူၼ်းလူင်ၼၼ်ႉၼႆႉ ဢၼ်ၵူၼ်းႁဝ်းၸၢင်ႈထူပ်းလႆႈလႄႈ ဢၼ်ပဵၼ်တုၵ်ႉၶတင်းမူတ်းတင်းသဵင်ႈၼၼ်ႉ တၵ်းတေလႆႈထူပ်းယဝ်ႉ။ မိူၼ်ၸိူင်ႉၼင်ႇႁဝ်းၵႂႃႇတီႈမိူင်းၽီၼႆၵေႃႈ ဢၼ်ၽီၶဝ်ထူပ်းလႆႈလႄႈ ဢၼ်ပဵၼ်တုၵ်ႉၶတင်းမူတ်းတင်းသဵင်ႈၸိူဝ်းၼၼ်ႉၼႆၵေႃႈ ၸၢင်ႈထူပ်းယဝ်ႉ။ ႁဝ်းၵႂႃႇတီႈပဵၼ်မိူင်းသၢင်ၼႆၵေႃႈ ဢၼ်သၢင်ၶဝ်ၸၢင်ႈထူပ်းလႄႈ ဢၼ်ပဵၼ်တုၵ်ႉၶၸိူဝ်းၼၼ်ႉၼႆၵေႃႈ တၵ်းတေလႆႈထူပ်းၺႃးယဝ်ႉၼႆ။ ၵွပ်ႈပိူဝ်ႈၼၼ် သူၵဝ်ႁဝ်းႁႃး တင်းမူတ်းတင်းသဵင်ႈ မၢႆသၢမ်ၼႆႉၼႆႉ သမ်ႉတေလႆႈမႃးၵိူတ်ႇႁူပ်ႉထူပ်းၺႃးၵႃႈတီႈၼႂ်းတုၵ်ႉၶလူင် ၽဝၸၢတ်ႈပၢၼ်ၵူၼ်း ၽဝၸၢတ်ႈပၢၼ်ၽီ ၽဝၸၢတ်ႈပၢၼ်သၢင် လႆႈတႄႇလႆႈထဝ်ႈ လႆႈပဵၼ်လႆႈတၢႆ လႆႈႁူၼူၵ်ႇတႃမူဝ်း လႆႈထဝ်ႈလႆႈပဵၼ်ယေႃးၵႃႇ ယေႃးၵႃႇတၢင်းပဵၼ်လူင် ၵႃႈဝၢၼ်ႈပၢၼ်မိူင်း မိူဝ်ႈလဵဝ်ၼႆႉ သမ်ႉပေႃးၼပ်ႉဢၼ်သမ်ႉပေႃးဢမ်ႇလႆႈယဝ်ႉၼႆ။ ၵွပ်ႈပိူဝ်ႈၼၼ် ယေႃးၵႃႇတၢင်းပဵၼ်လူင်ၼႆႉၼႆၵေႃႈ သမ်ႉတေလႆႈထူပ်းလႆႈၺႃး။ ၵွပ်ႈပိူဝ်ႈၼၼ် သူၵဝ်ႁဝ်းႁႃး တင်းမူတ်းတင်းသဵင်ႈ ဢပျၢတ်ႈၵိလေႇသႃႇ ဢၼ်ဝႃႈၼၼ်ႉ ဢပျၢတ်ႈယေႃးၵႃႇတၢင်းပဵၼ်ၸႂ် ဢၼ်ဝႃႈၼၼ်ႉ မၼ်းလိုၵ်ႉလမ်ႇၵႃႈႁိုဝ် မၼ်းၼၵ်းၼႃပႃးပၢၼ်လူင်ၵႃႈႁိုဝ် ပၼ်ဢဝ်သူၵဝ်ႁဝ်းႁႃး တင်းမူတ်းတင်းသဵင်ႈၸိူဝ်းၼႆႉၼႆ လႆႈတုၵ်ႉလႆႈယၢၵ်ႈ ယူႇၵႃႈတီႈၼႂ်းလေႃးၵလူင်ၼႆႉ ယူႇၵႃႈတီႈၼႂ်း 31 ၶူင်းလူင်ၼႆႉၼႆ။ ၵွပ်ႈပိူဝ်ႈၼၼ်ၼႆ ၵွပ်ႈပိူဝ်ႈဝႃႈ မီးယေႃးၵႃႇၵိလေႇသႃႇလူင်ၼႆႉယဝ်ႉၼႆ။ ၵွပ်ႈပိူဝ်ႈၼၼ် မုၼ်ၶမ်းၽြႃးပဵၼ်ၸဝ်ႈၼႆႉ ႁူႉႁၼ်ထိုင်ၸိူင်ႉၼင်ႇၼႆသေလႄႈ ၼင်ႇႁိုဝ်သူၵဝ်ႁဝ်းႁႃး တင်းမူတ်းတင်းသဵင်ႈ တေပူၼ်ႉလွတ်ႈတုၵ်ႉၶ တင်းမူတ်းတင်းသဵင်ႈၸိူဝ်းၼႆႉၼႆ မုၼ်ၶမ်းၽြႃးပဵၼ်ၸဝ်ႈ ၸင်ႇဢဝ်တင်းယႃႈယႃတြႃး ဝႃႈၼေႃႈ၊ ဢဝ်တင်းယႃႈယႃတြႃး ဢၼ်ဝႃႈ ထမ်ႇမေႃးသထ ထမ်ႇမဢေႃးသထ ဝႃႈ ယႃႈယႃတြႃး ဝႃႈၼေႃႈ။ တႃႇတေမႃးယႃပႅတ်ႈ ယေႃးၵႃႇတၢင်းပဵၼ်ၸႂ် ယေႃးၵႃႇၵိလေႇသႃႇ ဢၼ်ၸၢင်ႈဢဝ်သူၵဝ်ႁဝ်းႁႃး တင်းမူတ်းတင်းသဵင်ႈ ဢမ်ႇၵတ်းဢမ်ႇယဵၼ် လႆႈတုၵ်ႉလႆႈယၢၵ်ႈ လူင်းႁွတ်ႈၽႅဝ်ထိုင် ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသုရၵႄႇ ဢပႄႇသီႇၶူင်းလူင်ၼၼ်ႉ ပေႃးၼႆၸိုင် ၼႆ မုၼ်ၶမ်းၽြႃးပဵၼ်ၸဝ်ႈ ဢဝ်တင်းယႃႈယႃတြႃးသေလႄႈ တေယႃပၼ်၊ ဢဝ်တင်းယႃႈယႃတြႃးသေလႄႈ မႅင်ႇပၼ်ႁဝ်းၵိၼ်ယဝ်ႉ။ ယႃႈယႃၽြႃးပဵၼ်ၸဝ်ႈႁဝ်းၼႆႉ ၼႆ ပဵၼ်ယႃႈယႃတြႃး၊ ပဵၼ်ယႃႈယႃသင်ၵေႃႈ ယႃႈယႃတြႃးၼႆ ဢွၼ်ၵၼ်ဝႃႈၸွမ်းပႃႇလိမၼ်းၼေႃႈ။ ထမ်ႇမေႃးသထ ထမ်ႇမဢေႃးသထ ယႃႈယႃတြႃး။ ပေႃးဝႃႈ မုၼ်ၶမ်းၽြႃးပဵၼ်ၸဝ်ႈႁဝ်း မီးယႃႈယႃတြႃး ပေႃးၼႆၸိုင် မုၼ်ၶမ်းၽြႃးပဵၼ်ၸဝ်ႈႁဝ်းၼႆႉ တေပဵၼ်ၶူးမေႃယႃယဝ်ႉ ၸွင်ႇၸႂ်ႈ။ ပေႃးဝႃႈ မုၼ်ၶမ်းၽြႃးပဵၼ်ၸဝ်ႈႁဝ်း ပဵၼ်ၶူးမေႃယႃ ပေႃးၼႆၸိုင် ၸိုဝ်ႈမုၼ်ၶမ်းၽြႃးပဵၼ်ၸဝ်ႈႁဝ်း သမ်ႉဝႃႈႁိုဝ်လႄႈၼႆ ဢွၼ်ၵၼ်ဝႃႈၸွမ်း ၽေႇသၸ်ႉၸၵုရု၊ ၽေႇသၸ်ႉၸၵုရု၊ ပဵၼ်ၶူးမေႃယႃလူင် ဝႃႈၼေႃႈ။ ၶူးမေႃယႃလူင် တေယႃသင်လႃႇၼႆ တေယႃ ဢၼ်ပဵၼ်ယေႃးၵႃႇၵိလေႇသႃႇ ယေႃးၵႃႇၸႂ်ႁဝ်း ဝႃႈၼေႃႈ။ ၵွပ်ႈပိူဝ်ႈၼၼ်ၼႆ သူၵဝ်ႁဝ်းႁႃး တင်းမူတ်းတင်းသဵင်ႈ ဝၼ်းမိူဝ်ႈၼႆႉၼႆ ပွတ်းဢွၼ်တွၼ်ႈၼိုင်ႈ ဢွၼ်တၢင်းသုတ်းမၼ်းၼႆ ၶႂ်ႈႁႂ်ႈ ဢၼ်ပဵၼ်ယေႃးၵီႇ ယိင်းၸၢႆးၶိင်းၼၢႆး သူၵဝ်ႁဝ်းႁႃး တင်းမူတ်းတင်းသဵင်ႈၼႆ ႁူႉႁၼ်ထိုင် ၵုင်ႇၵျေးၸူး မုၼ်ၶမ်းၽြႃးပဵၼ်ၸဝ်ႈႁဝ်း။ မုၼ်ၶမ်းၽြႃးပဵၼ်ၸဝ်ႈႁဝ်း ဢၼ်ၸိုဝ်ႈဝႃႈ ၶူးမေႃယႃလူင် ဢၼ်ဝႃႈၼၼ်ႉ မုၼ်ၶမ်းၽြႃးပဵၼ်ၸဝ်ႈႁဝ်းၼႆႉၼႆ တူၺ်းႁၼ်ထိုင်တီႈၼိူဝ်သတ်ႉတဝႃႇ သူၵဝ်ႁဝ်းႁႃး တင်းမူတ်းတင်းသဵင်ႈၼႆ ယူႇၸွမ်းၵိလေႇသႃႇ ယူႇၸွမ်းလေႃးၽ တေႃးသ ဢမ်ႇၵတ်းဢမ်ႇယဵၼ်ၼႆသေပွၵ်ႈ ယူႇသဝ်းၵၼ်လီၼႂ်းလေႃးၵၼႆႉၵေႃႈ ၵမ်းဢဝ်ၼမ်ႉတႃတူၵ်း မွၵ်ႈတႃယွႆႉ လိူတ်ႇလိူတ်ႇမႆႈမႆႈ ဢမ်ႇႁႅင်ႈဢမ်ႇႁိူတ်ႇဢမ်ႇဝၢႆးလႆႈသေပွၵ်ႈ။ လိူဝ်ၼႆႉ မဝ်ႇၵႃး ပေႃးဝႃႈ ဢၼိၵ်ႉၸ မရၼ ႁွတ်ႈႁၢင်ႈထိုင်တူဝ် ၵမ်ႇတြႃးသဵင်ႈမႃးယဝ်ႉၼႆၵေႃႈ မၢင်ၸိူဝ်းၼႆႉၵေႃႈ ၵႂႃႇပဵၼ်မူ ပဵၼ်မႃ ပဵၼ်သူ ပဵၼ်ၵႂၢႆး ပဵၼ်သတ်းတိရိတ်ႉသၢၼ်ႇ၊ မၢင်ၸိူဝ်းၼႆႉၵေႃႈ လူင်းၵႂႃႇၶဵဝ်ထိုင်ငရၢႆး၊ မၢင်ၸိူဝ်းၼႆႉၵေႃႈ ၵႂႃႇပဵၼ်ပိၵ်ႉတူႇပိၵ်ႉတႃႇ ၽေၸၵႂႃႇ ဢသူႇရၵႄႇၸၵႂႃႇ တင်းမူတ်းတင်းသဵင်ႈ ႁွတ်ႈထိုင်တီႈဢိမ်ႇဢၢင်ႇ။ ၵမ်းၼႆႉ သမ်ႉပေႃးဝႃႈ ဢွၵ်ႇပူၼ်ႉသေတီႈၼၼ်ႈယဝ်ႉၼႆၵေႃႈ မၢင်ၸိူဝ်းၼႆႉၵေႃႈ မႃးပဵၼ်ၵူၼ်းၼႂ်းၵႃႈၽဝၸၢတ်ႈပၢၼ်ၵူၼ်းၼႆၵေႃႈ ပဵၼ်ၼင်ႇတုၵ်ႉၶၵူၼ်း ဢၼ်ႁဝ်းလႆႈထူပ်းလႆႈၺႃးၼၼ်ႉၼႆၵေႃႈ လႆႈထူပ်းလႆႈၺႃး။ မၢင်ၸိူဝ်းၼႆႉၵေႃႈ လႆႈထူပ်းလႆႈၺႃး သမ်ႉပေႃးႁႅင်ႈ သမ်ႉပေႃးလိူတ်ႇလိူတ်ႇမႆႈမႆႈ ဢမ်ႇထၢတ်ႇဢမ်ႇဝၢႆး သမ်ႉပေႃးလႆႈဢဝ်ၼမ်ႉတႃတူၵ်း မူၵ်ႉတႃယွႆႉ ဢၼ်ၵွၵ်းမၼ်း သမ်ႉပေႃးဢမ်ႇလႆႈ။ မၢင်ၸိူဝ်းၼႆႉၵေႃႈ ၸိူဝ်းဢၼ်ထၢၼ်ႈသုင်ၼႆႉၵေႃႈ ၵႂႃႇပဵၼ်မိူင်းၽီ သင်ဝႃႈ ဢႃႇယုဢသၢၵ်ႈၽီၼၼ်ႉ သဵင်ႈယဝ်ႉၼႆၵေႃႈ သမ်ႉလူင်းမႃး။ မၢင်ၸိူဝ်းၼႆႉၵေႃႈ လူင်းၵႂႃႇပဵၼ်မိူင်းငရၢႆး တိရိတ်ႉသၢၼ်ႇ ပိၵ်ႉတႃႇ ဢသူႇရၵႄႇၵေႃႈမီး။ မၢင်ၸိူဝ်းၼႆႉၵေႃႈ လူင်းမႃးၵိူတ်ႇပဵၼ်ၵူၼ်း။ မၢင်ၸိူဝ်းၼႆႉၵေႃႈ ၸိူဝ်းဢၼ်သၢင်ၶဝ်ၼႆႉၵေႃႈ ၵႂႃႇပဵၼ်မိူင်းသၢင်ႁႂ်ႈလႆႈ ပေႃးဝႃႈ ဢႃႇယုဢသၢၵ်ႈသၢင်ၼၼ်ႉ သဵင်ႈယဝ်ႉၼႆၵေႃႈ သမ်ႉလႆႈတဵင် လႆႈလူႉလႆႈတၢႆထႅင်ႈၼႆၵေႃႈ ပဵၼ်ၼၼ်။ မုၼ်ၶမ်းၽြႃးပဵၼ်ၸဝ်ႈၼႆႉ ႁူႉႁၼ်ထိုင်ၸိူင်ႉၼႆသေလႄႈ ပဵၼ်ဢၼ်ဢဵတ်းလူသူၵဝ်ႁဝ်းႁႃး တင်းမူတ်းတင်းသဵင်ႈသေလႄႈ ၸင်ႇဝႃႈထႅမ်သၢင်ႈပႃႇရမီႇ 10 ပႃး ဢၼ်တေ 30 ပႃး တင်းႁိုင်မၼ်း ပေႃးၼႆၸိုင် မုၼ်ၶမ်းၽြႃးပဵၼ်ၸဝ်ႈ ၵေႃးတမႁဝ်းၼႆႉ ၼႆႉထႅမ်သၢင်ႈပႃႇရမီႇ သီႇဢသင်ႇၶေႇ ပၢႆသႅၼ်ၵမ်ႇၽႃႇ လုမ်းလုမ်းႁေလႄႈ ထိုင်တီႈႁႃလႆႈမႃး ယႃႈယႃတြႃးလူင်ၼႆႉယဝ်ႉၼႆ ၵွပ်ႈပိူဝ်ႈၼၼ် ၼႆႉသူၵဝ်ႁဝ်းႁႃး တင်းမူတ်းတင်းသဵင်ႈ ႁႂ်ႈပေႃး ၼပ်ႉယမ်ၶိုၼ်း ၵုင်ႇၵုၼ်းမုၼ်ငဝ်းၽြႃးပဵၼ်ၸဝ်ႈ ႁႂ်ႈမေႃၼပ်ႉယမ်ၶိုၼ်း ႁႂ်ႈမေႃဢဝ်ၵုင်ႇဢဝ်မုၼ် မုၼ်ၶမ်းၽြႃးပဵၼ်ၸဝ်ႈ ၼင်ႇႁိုဝ်သတ်ႉထႃႇတြႃးႁဝ်းတေႁႅင်း။ ၵမ်းၼႆႉသမ်ႉ ၼႂ်းမိူဝ်ႈလဵဝ် မုၼ်ၶမ်းၽြႃးပဵၼ်ၸဝ်ႈႁဝ်းတႄႉ ၼႆႉၶဝ်ႈပရိၼိပ်ႉပၢၼ်ႇၵႂႃႇယဝ်ႉ ဝႆႉပၼ်ဢၼ်ပဵၼ်ယႃႈယႃမၼ်းၸဝ်ႈ ထမ်ႇမၶၼ်ႇထႃႇ 84000 ၼႆႉၵေႃႈ ယင်းတိုၵ်ႉၸႅင်ႈၸႅင်ႈလႅင်းလႅင်း မိူၼ်ၸိူင်ႉၼင်ႇၽႂ် ၽႃႇသႃႇတၢင်ႇမဵဝ်း ၽႃႇသႃႇဢင်းၵိတ်ႉၶဝ်ၼႆႉၵေႃႈ ပိူၼ်ႈပိၼ်ႇႁႂ်ႈပဵၼ်ၽႃႇသႃႇဢင်းၵိတ်ႉ မိူၼ်ၸိူင်ႉပီႈၼွင်ႉမၢၼ်ႈၼႆႉၵေႃႈ ပိၼ်ႇႁႂ်ႈပဵၼ်လိၵ်ႈမၢၼ်ႈၼႆႉ မိူၼ်ၸိူင်ႉၼင်ႇ ၼႆႉႁဝ်းပဵၼ်တႆးၼႆႉၵေႃႈ ၼႆႉဢၼ်ပဵၼ်သြႃႇၸဝ်ႈသင်ႇၶႃႇၸဝ်ႈႁဝ်းၶဝ် ဢၼ်ဢွၼ်ႁူဝ်ၼမ်းၼႃႈသေလႄႈ ပိၼ်ႇဢဝ် ဢၼ်ပဵၼ်ထမ်ႇမေႃးသထ ထမ်ႇမဢေႃးသထ ယႃႈယႃတြႃး ဢၼ်ပဵၼ်ထမ်ႇမၶၼ်ႇထႃႇ 84000 ပိတၵတ်ႈသၢမ်ၵွင်လူင်ၼၼ်ႉ ပိၼ်ႇႁဵတ်း ၽႃႇသႃႇၵႂၢမ်းတႆးႁဝ်းဢေႃႈ။ ၵမ်းၼႆႉ ရႁၢၼ်းသင်ႇၶႃႇၸဝ်ႈၶဝ် သမ်ႉလဵပ်ႈႁဵၼ်းဢၢၼ်ႇဢဝ် သွၼ်ဢဝ်ႁဵၼ်းဢဝ်သေလႄႈ ပဵင်းၼင်ႇဢၼ်ၶဝ်ၸဝ်ႈလဵပ်ႈႁဵၼ်းဢဝ်လႆႈ ပဵင်းၼင်ႇဢၼ်ၶဝ်ၸဝ်ႈႁူႉၼၼ်ႉၼႆ သမ်ႉဢဝ်မႃးယႃပၼ်ႁဝ်း သမ်ႉဢဝ်မႃးလဵင်ႉပၼ်ႁဝ်း ဝႃႈၼႆၸိုင် မၢင်ၸိူဝ်းၸိူဝ်းလႆႈၵိၼ်ၵႂႃႇၼႆၵေႃႈ ယေႃးၵႃႇၵိလေႇသႃႇႁဝ်းၼၼ်ႉ မၢင်မႃး ဢေႇမႃး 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 တိၵ်းတိၵ်း။ မၢင်ၵေႃႉၼႆၵေႃႈ လႆႈတၢင်းၵတ်းယဵၼ်သိူဝ်းသႂ် တၼ်းတၼ်း။ မၢင်ၵေႃႉၼႆၵေႃႈ ၼႆ မၢင်ပွၵ်ႈလႆႈတၢင်းၵတ်းယဵၼ်သိူဝ်းသႂ် မၢင်ပွၵ်ႈသုၵ်ႉၸႂ် မၢင်ပွၵ်ႈၶီၸႂ် ႁဵတ်းတိုၵ်ႉပဵၼ်ယူႇၸိူင်ႉၼႆၼႆ ၵွပ်ႈပိူဝ်ႈၼၼ် သူၵဝ်ႁဝ်းႁႃး တင်းမူတ်းတင်းသဵင်ႈၸိူဝ်းၼႆႉၼႆ ၵွပ်ႈပိူဝ်ႈၼၼ်ၼႆ တီႈၼိူဝ်ၽြႃးပဵၼ်ၸဝ်ႈလႄႈသင် တြႃးထမ်းၸဝ်ႈလႄႈသင် သင်ႇၶႃႇတူၼ်ၸဝ်ႈလႄႈသင် ႁႂ်ႈသတ်ႉထႃႇတြႃးႁဝ်း ပေႃးတေယိုၼ်းယႂ်ႇမႂ်ႇသုင်မႃး ပေႃးတေယႂ်ႇမႃးၵႃႈသုင်မႃး ပေႃးတေမေႃၼပ်ႉယမ်တီႈၼိူဝ်ၽြႃး တြႃး သင်ႇၶႃႇ ရတၼႃႇၸဝ်ႈမျၢတ်ႈတင်းသၢမ်။ ဢေႃႈ ဢၼ်ႁဝ်းၼပ်ႉယမ်ၽြႃး တြႃး သင်ႇၶႃႇ ရတၼႃႇၸဝ်ႈမျၢတ်ႈတင်းသၢမ်လူင်ၼႆႉ ဝႃႈၼႆၸိုင် မုၼ်ၶမ်းၽြႃးပဵၼ်ၸဝ်ႈႁဝ်းဝႃႈႁိုဝ်ၼႆ ဢေႇတံ ၶေႃး သရၼံ ၶေႇမံ ဢေႇတံ သရၼမုတ်ႉတမံ ဢေႇတံ သရၼမႃႇၵမ်ႇမ သပ်ႉပတုၵ်ႉၶႃႇ ပမုၵ်ႉၸတိ ၼႆ မုၼ်ၶမ်းၽြႃးပဵၼ်ၸဝ်ႈႁဝ်း ႁေႃးဝႆႉၼႂ်းပႃႇလိဢၼ်ၼႆႉၼႆ ပေႃးဝႃႈမႃးပိၼ်ႇဢဝ်တီႈပွင်ႇၵႂၢမ်းတႆးႁဝ်းဝႃႈၼႆၸိုင် ဢၼ်သူၵဝ်ႁဝ်းႁႃး တင်းမူတ်းတင်းသဵင်ႈ ပိုင်ႈဢိင်ၵိူဝ်းလီ ၽြႃး တြႃး သင်ႇၶႃႇ ရတၼႃႇၸဝ်ႈမျၢတ်ႈတင်းသၢမ်ၼႆႉ ဢမ်ႇပၼ်မီးၽေးၶဵၼ်သင် ၼေႃႈ။ ၵမ်းၼႆႉသမ်ႉ ဢေႇတံ သရၼမုတ်ႉတမံ ၼႆ ၼႂ်းလေႃးၵလူင်ၼႆႉၼႆ ပိုင်ႈဢိင်တၵႃႉၵိူဝ်း ပိုင်ႈဢိင်တၵႃႉ ပိုင်ႈဢိင်ၵိူဝ်းလီ တၵႃႉၵိူဝ်းလီ တင်းမူတ်းတင်းသဵင်ႈၼၼ်ႉၼႆ ဢၼ်သူၵဝ်ႁဝ်းႁႃး တင်းမူတ်းတင်းသဵင်ႈ ပိုင်ႈဢိင်ၵိူဝ်းလီ ၽြႃးပဵၼ်ၸဝ်ႈ တြႃး ထမ်းၸဝ်ႈ သင်ႇၶႃႇ တူၼ်ၸဝ်ႈၼႆႉ ပေႃးၼႆၸိုင် ပဵၼ်ဢၼ်မျၢတ်ႈလွၼ်ႉတွၼ်းတၢင်ႇၵိူဝ်ပိူၼ်ႈ သဵင်ႈသဵင်ႈမူတ်းမူတ်းယဝ်ႉ။ ၵမ်းၼႆႉသမ်ႉ လႆႈဢိင်ပိုင်ႈဢဝ်လွင်ႈတၢင်းဢၼ်သူၵဝ်ႁဝ်းႁႃးပိုင်ႈဢိင်တူၺ်းလီ ၽြႃး တြႃး သင်ႇၶႃႇ ရတၼႃႇ ၸဝ်ႈမျၢတ်ႈတင်းသၢမ်ၼႆႉႁေ မိူၼ်ၸိူင်ႉၼင်ႇ ၸဝ်ႈႁဝ်းဝႃႈ မိူဝ်ႈၵႆႈ တုၵ်ႉၶ လွင်ႈဢၼ်ဢမ်ႇၵတ်းဢမ်ႇယဵၼ်ၼႆႉသင်၊ တုၵ်ႉၶ ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသုရၵႄႇ ဢပႄႇသီႇၵူင်းလႄႈသင်၊ တုၵ်ႉၶ လွင်ႈတႄႇ လွင်ႈထဝ်ႈ လွင်ႈပဵၼ် လွင်ႈတၢႆ ၸိူဝ်းၼၼ်ႉလႄႈသင်၊ တၵ်းတေၸၢင်ႈဢွၵ်ႇမူၼ်ႉပူၼ်ႉလွတ်ႈလႆႈ ဢမ်ႇႁၢင်ႉယဝ်ႉ၊ တၵ်းတေဢွၵ်ႇမူၼ်ႉပူၼ်ႉလွတ်ႈလႆႈ ဢမ်ႇႁၢင်ႉယဝ်ႉၼႆ။ ၵွပ်ႈပိူဝ်ႈၼၼ် ႁႂ်ႈပေႃးပေလႆႈပဵၼ် ဝၸီႇၵမ်ႇၵုသူဝ်ႇၵႂႃႇၼၼ်ႉ ဢၼ်ႁဝ်းပိုင်ႈဢိင်တူၺ်းလီ ၽြႃး တြႃး သင်ႇၶႃႇ ရတၼႃႇ ၸဝ်ႈမျၢတ်ႈတင်းသၢမ်ၼႆႉ ၼမ်ႉတွၼ်းၽွၼ်းလီမၼ်းမီးသင်လႄႈ ၼႆ ႁႂ်ႈပေႃးလႆႈၸပ်းသူပ်းၸပ်းပၢၵ်ႇၵၼ်ၵႂႃႇ ၵူႈၵေႃႉၵူႈၵေႃႉၼႆ ဢွၼ်ၵၼ်ဝႃႈၸွမ်းၸဝ်ႈႁဝ်း။ ဢမ်ႇပၼ်မီးၽေးၶဵၼ် တီႈပိုင်ႈပဵၼ်မျၢတ်ႈထွႆႈ လႆႈပူၼ်ႉလွတ်ႈတုၵ်ႉၶ ဢမ်ႇပၼ်မီးၽေးၶဵၼ် တီႈပိုင်ႈပဵၼ်မျၢတ်ႈထွႆႈ လႆႈပူၼ်ႉလွတ်ႈတုၵ်ႉၶ။ ပုတ်ႉထၸဝ်ႈမုၼ်ၼမ် ၶႃႈမႃးၶုပ်းၼွမ်းၸမ် ၼပ်ႉယမ်ပိုင်ႈဢိင်တႃႇသေႇဢေႃႈ။ ထမ်ႇမၸဝ်ႈမုၼ်ၼမ် ၶႃႈမႃးၶုပ်းၼွမ်းၸမ် ၼပ်ႉယမ်ပိုင်ႈဢိင်တႃႇသေႇဢေႃႈ။ သင်ႇၶၸဝ်ႈမုၼ်ၼမ် ၶႃႈမႃးၶုပ်းၼွမ်းၸမ် ၼပ်ႉယမ်ပိုင်ႈဢိင်တႃႇသေႇဢေႃႈ။ ဢၼ်ၼႆႉပဵၼ်ၸဝ်ႈၶိူဝ်းၶိူဝ်းလီ သႃႇသၼႃႇပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈ သူၵဝ်ႁဝ်းႁႃး လႆႈမႃးပိုင်ႈဢိင်ၵိူဝ်းလီ ၽြႃး တြႃး သင်ႇၶႃႇ ရတၼႃႇ ၸဝ်ႈမျၢတ်ႈတင်းသၢမ်ၼႆႉ ၼႂ်းမုၼ်ၶမ်းၽြႃးပဵၼ်ၸဝ်ႈႁဝ်းၼၼ်ႉ မိူၼ်ၸိူင်ႉၼင်ႇမေႃယႃလူင်ယဝ်ႉ။ ထမ်ႇမ ထမ်းတြႃး မုၼ်ၶမ်းၽြႃးပဵၼ်ၸဝ်ႈႁဝ်း ဝႆႉထမ်ႇမၶၼ်ႇထႃႇ 84,000 ပိတၵတ်ႈသၢမ်ၵွင်ၼၼ်ႉ ပေႃးၼႆၸိုင် ပဵၼ်ယႃႈယႃယဝ်ႉ။ ပဵၼ်ယႃႈယႃဢၼ်လႂ်ၼႆ ပဵၼ်ယႃႈယႃတြႃး တႃႇတေမီးမႃးယႃပၼ် ဢၼ်ပဵၼ်ၵိလေႇသႃႇ ဢၼ်ပဵၼ်ယေႃးၵႃႇၸႂ် မီးတီႈသူၵဝ်ႁဝ်းႁႃး တင်းမူတ်းတင်းသဵင်ႈ ႁႂ်ႈပေႃးလႆႈၵတ်းလႆႈယဵၼ် ႁႂ်ႈပေႃးယႃႇပေႁႂ်ႈတူၵ်းငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသုရၵႄႇ ႁႂ်ႈပေႃးပူၼ်ႉတၢင်းတႄႇတၢင်းထဝ်ႈ တၢင်းပဵၼ်တၢင်းတၢႆ တုၵ်ႉၶလူင်ၼႆႉယဝ်ႉၼႆ။ တႃႇတေမႃးလႆႈမႃးယႃႈယႃဢၼ်ၼႆႉ ယႃႈယႃဢၼ်ၼႆႉ ၼင်ႇႁိုဝ်တေဢမ်ႇႁူင်ႈဢမ်ႇႁၢႆၼၼ်ႉ တႃႇတေသိုပ်ႇၵမ်လမ်းတၢမ် ႁႂ်ႈလႆႈယႃပၼ်တီႈၼိူဝ် သတ်ႉတဝႃႇ ၽီသၢင်သတ်းၵူၼ်း တီႈၼိူဝ်ယေႃးၵီႇႁဝ်းၶဝ် သူၵဝ်ႁဝ်းႁႃး တင်းမူတ်းတင်းသဵင်ႈၼၼ်ႉၼႆ သမ်ႉပဵၼ်ၽြႃးလႃႇၼႆ သမ်ႉပဵၼ်ရႁၢၼ်းသင်ႇၶႃႇၶဝ်ၸဝ်ႈၼႆ။ ၵွပ်ႈပိူဝ်ႈၼၼ်ၼႆ သူၵဝ်ႁဝ်းႁႃး တင်းမူတ်းတင်းသဵင်ႈၼႆ ဢွၼ်တၢင်းသုတ်းၼႆ ၵုင်ႇၵုၼ်းမုၼ်ငဝ်း ၽြႃးပဵၼ်ၸဝ်ႈ တြႃး ထမ်းၸဝ်ႈ သင်ႇၶႃႇ တူၼ်ၸဝ်ႈ ဢၼ်ဝႃႈၼၼ်ႉၼႆ မၼ်းမီးယႂ်ႇမႃးၵႃႈသုင် တီႈၼိူဝ်သူၵဝ်ႁဝ်းႁႃး တႄႉတႄႉဝႃႈဝႃႈယဝ်ႉၼႆ။ ၵွပ်ႈပိူဝ်ႈၼၼ်ၼႆ ၼႂ်းၸႂ်ႁဝ်းၼႆႉၵေႃႈ ႁႂ်ႈသတ်ႉထႃႇတြႃးႁဝ်း သမ်ႉပေႃးတေယႂ်ႇတိူဝ်းလိူဝ်မႃးထႅင်ႈ ၼင်ႇႁိုဝ် သရၼၵုင်ႇသၢမ်ၸဝ်ႈႁဝ်း သမ်ႉပေႃးတေမၼ်ႈမၼ်ႈၵိုမ်းၵိုမ်း ၵႂႃႇၼၼ်ႉၼႆ ဢွၼ်တၢင်းသုတ်း ၼႂ်းၵႃႈၶၢဝ်းယၢမ်း ပွတ်းဢွၼ်ႇတွၼ်ႈၼိုင်ႈ ၶိုင်ႈၸူဝ်ႈမူင်းၼိုင်ႈၼႆ လႆႈဢဝ် လွင်ႈၽြႃးပဵၼ်ၸဝ်ႈ လွင်ႈတြႃးထမ်းၸဝ်ႈ လွင်ႈသင်ႇၶႃႇၶဝ်ၸဝ်ႈ ပွတ်းဢွၼ်ႇတွၼ်ႈၼိုင်ႈသေလႄႈၼႆ မဵတ်ႉတႃႇထိုင် တီႈၼိူဝ်ယေႃးၵီႇႁဝ်းၶဝ်ၼႆ ၵမ်းၼႆႉ ႁဝ်းသမ်ႉတေ သိုပ်ႇႁေႃးတြႃးၵႂႃႇ ဢၼ်ဝႃႈ မေႃႁဵတ်းၵၢၼ်တြႃးၼႆ။ ပေႃးၼႆၸိုင်ၼႆ သူၵဝ်ႁဝ်းႁႃး သတ်ႉတဝႃႇ ၽီသၢင်သတ်းၵူၼ်း တင်းမူတ်းတင်းသဵင်ႈၸိူဝ်းၼႆႉၼႆ မိူၼ်ၸိူင်ႉၼင်ႇ ၸဝ်ႈႁဝ်းဝႃႈမိူဝ်ႈၵႆႈ ဢၼ်ႁဝ်းဢမ်ႇလႆႈၵတ်းလႆႈယဵၼ်လႄႈသင် ဢၼ်ႁဝ်းလႆႈၵႂႃႇငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသုရၵႄႇ ဢပႄႇသီႇၵူင်းလႄႈသင် ဢၼ်သူၵဝ်ႁဝ်းႁႃး တင်းမူတ်းတင်းသဵင်ႈ လႆႈတႄႇလႆႈထဝ်ႈ လႆႈပဵၼ်လႆႈတၢႆ ၶိူဝ်းသၢႆသင်ႇၶႃႇရ ဝတ်ႉတုၵ်ႉၶ ၶိူဝ်းၶီယႂ်းၼဵဝ် လႆႈထူပ်းလႆႈၺႃးမႃး တီႈဢဝ်မိူဝ်ႈ ဢၼမတၵ သင်ႇသႃႇရ တေႃႇထိုင်မႃးယၢမ်းလဵဝ်ၼႆႉ တေႃႇထိုင်မႃးယၢမ်းလဵဝ် သူၵဝ်ႁဝ်းႁႃး တင်းမူတ်းတင်းသဵင်ႈ သမ်ႉပႆႇဝွတ်ႈပႆႇဝၢႆးၼႆၼႆ ယွၼ်ႉပိူဝ်ႈဝႃႈသင်လႃႇၼႆ ယွၼ်ႉပိူဝ်ႈၵိလေႇသႃႇယဝ်ႉဝႃႈ။ ယွၼ်ႉပိူဝ်ႈသင်ၵေႃႈ ယွၼ်ႉပိူဝ်ႈၵိလေႇသႃႇယဝ်ႉဝႃႈ။ ၵမ်းၼႆႉ သင်ဝႃႈ ယေႃးၵီႇႁဝ်းၶဝ် ၸိူဝ်းဢၼ်ယၢမ်ႈထွမ်ႇတြႃး ထမ်းပတိၵ်ႉၸသမုပ်ႉပၢတ်ႈလႄႈသင် ၸိူဝ်းဢၼ်ယၢမ်ႈလဵပ်ႈႁဵၼ်း ပွင်ႇၸႂ်ထမ်းပတိၵ်ႉၸသမုပ်ႉပၢတ်ႈလႄႈသင်ၼႆ ပဵၼ်ၸိူင်ႉလႂ်လႃႇၼႆ ပဵၼ်ဢဝိၵ်ႉၸႃႇၶဝ် တၼ်ႇႁႃႇၶဝ် ဢုပႃႇတၢၼ်ႇၶဝ် ၸိူဝ်းၼႆႉ ပေႃးဢဝ်ၼႂ်းထမ်းဢၽိထမ်ႇမႃႇဝႃႈ ပေႃးၼႆၸိုင် မုၼ်ၶမ်းၽြႃးပဵၼ်ၸဝ်ႈႁဝ်း ဢၼ်ပဵၼ်ၵိလေႇသႃႇၼႆႉၵူၺ်းၼင်ႇၵဝ်ႇ မိူၼ်ၸိူင်ႉၼင်ႇ လေႃးၽၶဝ် ၸိူဝ်းၼႆႉလႄႈသင်ၼႆ မၢင်တီႈၸႂ်ႉဝႆႉၼႆ ၶေႃႈၵႂၢမ်းဝေႃးႁႃရ ဢၼ်ပဵၼ်တၼ်ႇႁႃႇ မိူၼ်ၸိူင်ႉၼင်ႇ ဢဝိၵ်ႉၸႃႇၶဝ်ၸိူဝ်းၼႆႉၼႆ ပေႃးၼႂ်းၵိလေႇသႃႇ သမ်ႉၸႂ်ႉဝႆႉ မေႃးႁ မိူၼ်ၸိူင်ႉၼင်ႇ မေႃးႁၶဝ် တၼ်ႇႁႃႇၶဝ်ၸိူဝ်းၼႆႉ ၼႂ်းၵိလေႇသႃႇၼၼ်ႉ ၸႂ်ႉဝႆႉၶေႃႈၵႂၢမ်းဢၼ်ၼႆႉသေတႃႉၼႆၵေႃႈ ပေႃးဝႃႈၼႂ်းထမ်းထမ်ႇမ ပတိၵ်ႉၸသမုပ်ႉပၢတ်ႈဝႃႈ ပေႃးၼႆၸိုင်ၼႆ ဢၼ်ပဵၼ်မေႃးႁၼၼ်ႉ သမ်ႉၸႂ်ႉဝႆႉ ဢဝိၵ်ႉၸႃႇဝႃႈ။ မေႃးႁၼႆႉ ၸႂ်ႉဝႆႉသင်ၵေႃႈ ဢဝိၵ်ႉၸႃႇ။ ၵမ်းၼႆႉသမ်ႉ ဢၼ်ပဵၼ်လေႃးၽၼၼ်ႉ သမ်ႉၸႂ်ႉဝႆႉတၼ်ႇႁႃႇဝႃႈ။ ၸႂ်ႉဝႆႉသင်ၵေႃႈ ၸႂ်ႉဝႆႉတၼ်ႇႁႃႇၼႆ။ ၵွပ်ႈပိူဝ်ႈၼၼ်ၼႆ ဢုပႃႇတၢၼ်ႇၶဝ်ၸိူဝ်းၼႆႉ ယွၼ်ႉပိူဝ်ႈၼၼ်ၼႆ သူၵဝ်ႁဝ်းႁႃး တင်းမူတ်းတင်းသဵင်ႈ ႁႂ်ႈပေႃးပွင်ႇၸႅင်ႈလႅင်းၸႂ် ဢၼ်ဢဝ် ထမ်း ထမ်ႇမ ပတိၸ်ႉၸသမုပ်ႉပၢတ်ႈ ဢၼ်ဢဝ်သတ်ႉတဝႃႇ ၽီသၢင်သတ်းၵူၼ်း ၵႂႃႇၵႂႃႇမႃးမႃး လႆႈတုၵ်ႉလႆႈယၢၵ်ႈ လႆႈတႄႇလႆႈထဝ်ႈ လႆႈပဵၼ်လႆႈတၢႆ ၸိူဝ်းၼႆႉ ပေႃးမႃးႁႃငဝ်ႈႁၢၵ်ႈ ငိူၼ်ႈၶႆ ဢၵျွင်းလွင်ႈတၢင်းမၼ်းၼႆႉ ပဵၼ်ဢဝိၵ်ႉၸႃႇတၼ်ႇႁႃႇ ၸိူဝ်းၼႆႉယဝ်ႉၼႆ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ၼႆႉသမ်ႉပဵၼ် ပုၵ်ႉၵူဝ်ႇ တွၼ်ႈတႃႇပုၵ်ႉၵူဝ်ႇၵေႃႉဢၼ်ၶႂ်ႈလဵပ်ႈႁဵၼ်း ၶေႃႈသင်ႇၵႂၢမ်းသွၼ် ထမ်ႇမထမ်းတြႃး ဢၼ်မီးၼႂ်းထမ်း ထမ်ႇမပတိၸ်ႉၸသမုပ်ႉပၢတ်ႈ တွၼ်ႈတႃႇသူၵဝ်ႁဝ်းၶႃႈ တင်းမူတ်းတင်းသဵင်ႈ ဢၼ်ပွင်ႇၸႂ်ဢၼ်ၼႆႉ ပေႃးၼႆၸိုင် သမ်ႉလူဝ်ႇပွင်ႇၸႂ်ဝႆႉဝႃႈ ပေႃးဝႃႈမီးၵိလေႇသႃႇ ပေႃးၼႆၸိုင် ၼႆ သူၵဝ်ႁဝ်းၶႃႈ တင်းမူတ်းတင်းသဵင်ႈ ၸိူဝ်းၼႆႉ မိူၼ်ၵၼ်တင်း ႁဝ်းမီးယေႃးၵႃႇၸႂ်ၼၼ်ႉယဝ်ႉ။ ပေႃးဝႃႈသူၵဝ်ႁဝ်းၶႃႈ မီးယေႃးၵႃႇၸႂ်ၼႆ မိူၼ်ၸိူင်ႉၼင်ႇ ၸဝ်ႈႁဝ်းဝႃႈ မိူဝ်ႈၵႆႈႁဝ်းယူႇၼႆၵေႃႈ ဢမ်ႇၵတ်းယဵၼ်လႆႈ။ ၵမ်းၼႆႉ ပေႃးၼႆၸိုင် ဢၼ်ပဵၼ်ယေႃးၵႃႇၸႂ်လူင်ၸိူဝ်းၼႆႉ ဢၼ်ပဵၼ်ၵိလေႇသႃႇလူင်ၼႆႉ ပေႃးၼႆၸိုင် ၼႆ မၼ်းသမ်ႉ လုၵ်ႉတီႈလႂ်ပဵၼ်မႃး၊ မၼ်းသမ်ႉလုၵ်ႉၵႃႈလႂ်မႃးလႃႇ၊ မၼ်းသမ်ႉပဵၼ်မႃးၸိူင်ႉႁိုဝ်လႃႇ။ ၼႆၼႆၵေႃႈ ယေႃးၵီႇႁဝ်းၶဝ် သူၵဝ်ႁဝ်းၶႃႈ တင်းမူတ်းတင်းသဵင်ႈ ၼႆႉၵေႃႈ ပဵၼ်မုၼ်ၶမ်းၽြႃးပဵၼ်ၸဝ်ႈႁဝ်း ၼင်ႇႁိုဝ်ၵိလေႇသႃႇ ၼႂ်းတူဝ်ႁဝ်းၼၼ်ႉ ပေႃးတေဢေႇမၢင်ၵႂႃႇ ၼင်ႇႁိုဝ်သူၵဝ်ႁဝ်းၶႃႈ တင်းမူတ်းတင်းသဵင်ႈ ပေႃးတေလႆႈလွင်ႈၵတ်းယဵၼ်သိူဝ်းသႃႇၼၼ်ႉ မုၼ်ၶမ်းၽြႃးပဵၼ်ၸဝ်ႈႁဝ်း သမ်ႉပဵၼ်မိူဝ်ႈလႂ်လႃႇ၊ သမ်ႉပဵၼ်တီႈလႂ်လႃႇ၊ မိူဝ်ႈလႂ် ပေႃးၼႆၸိုင်ၼႆ ဢွၼ်တၢင်းသုတ်းၼႆႉ မၢၵ်ႇတႃလႄႈတင်းႁၢင်ႈၽၢင် တႃႁဝ်းၼႆႉ ပေႃးဝႃႈမိုၼ်းတူၺ်းယဝ်ႉၼႆၵေႃႈ တေၵႂႃႇႁၼ်ႁၢင်ႈၽၢင် ဢႃႇယုင်ႇတၢင်းၼွၵ်ႈ မိူၼ်ၸိူင်ႉၼင်ႇ ရူႇပႃႇယုင်ႇ ႁၢင်ႈၽၢင်တၢင်းၼွၵ်ႈ ပေႃးဝႃႈဢၼ်ပဵၼ် ၸၵ်ႉၶုပသႃႇတ ဢၼ်ဝႃႈလႄႈ ဢၼ်ပဵၼ်တႃႁဝ်းၼႆႉ ဢၼ်ပဵၼ်ရုပ်ႈတြႃးႁဝ်းၼႆႉ တင်းရူႇပႃႇယုင်ႇ ဢႃႇယုင်ႇတၢင်းၼွၵ်ႈ မၼ်းမႃးတုမ်ႉတိူဝ်ႉၺႃးၵၼ် ပေႃးၼႆၸိုင် တီႈတႃႁဝ်းၼႆႉၵူၺ်း ၵွပ်ႈပိူဝ်ႈ ဢႃႇယုင်ႇသွင်ဢၼ်ၼႆႉ တုမ်ႉတိူဝ်ႉၺႃးၵၼ်သေယဝ်ႉလႄႈ ဢၼ်ပဵၼ်ၸၵ်ႉၶုပသႃႇတလႄႈ တင်းရူႇပႃႇယုင်ႇလူင်ၼၼ်ႉ မႃးတုမ်ႉတိူဝ်ႉၺႃးၵၼ်။ ပေႃးဝႃႈမႃးတုမ်ႉတိူဝ်ႉၺႃးၵၼ်ယဝ်ႉ ပေႃးၼႆၵေႃႈ ဢၼ်ပဵၼ်ၸႂ် မိူၼ်ၸိူင်ႉၼင်ႇၸႂ်ၼႆႉၵေႃႈ ႁဝ်းဝႃႈၸႂ်ႁၼ် ၸႂ်ႁၼ်ႁူႉၼၼ်ႉပဵၼ်မႃး။ ပေႃးဝႃႈၸႂ်ႁၼ်ႁူႉၼၼ်ႉပဵၼ်မႃးယဝ်ႉ ပေႃးၼႆၸိုင်ၼႆ ၼႂ်းဢၼ်ၸႂ်ႁၼ်ႁူႉလူင်ၼႆႉ ပေႃးၼႆၸိုင် ပေႃးဝႃႈႁဝ်းသမ်ႉဝႃႈ ဢမ်ႇပွင်ႇၸႂ်ၸိူင်ႉၼင်ႇၼၼ်သေလႄႈ သင်ဝႃႈႁဝ်းၵႂႃႇထူပ်းႁၼ်ဢႃႇယုင်ႇ ဢၼ်ႁဝ်းဢမ်ႇထုၵ်ႇၸႂ်မႅၼ်ႈၸႂ်ၼႆၵေႃႈ ၸႂ်လမ်တေႃးသလႄႈ ပဵၼ်ၸႂ်ဢမ်ႇလီ။ မိူၼ်ၸိူင်ႉၼင်ႇႁဝ်းသမ်ႉၵႂႃႇထူပ်းႁၼ်ဢႃႇယုင်ႇဢၼ်လီၼႆၵေႃႈ ၶႂ်ႈလႆႈ ပေႃးဢမ်ႇလႆႈမႃးၼႆၵေႃႈ သမ်ႉပဵၼ်ၸႂ်ဢမ်ႇလီ။ ဢၵျွင်းဝႃႈ ဢႃႇယုင်ႇဢၼ်ႁဝ်းႁၼ်ယူႇၼႆႉ ပေႃးၼႆၸိုင် မၼ်းၵိုမ်းႁွႆၼႆ ပေႃးဝႃႈႁဝ်းႁၼ်ယဝ်ႉ ပေႃးၼႆၸိုင် ၸုၵ်းၵႅပ်ႉၽႅပ်ႉလႄႈ ဢၼ်ၵူၺ်း မၼ်းတေမေႃလူႉမေႃလႅဝ် မၼ်းတေမေႃလႅၵ်ႈလၢႆႈၵၼ်။ ဢၼ်ၼႆႉ ႁဝ်းသမ်ႉဢမ်ႇႁူႉ ပေႃးၼႆၸိုင် ဢၼ်ပဵၼ်မေႃးႁလူင်ၼၼ်ႉ သမ်ႉၶဝ်ႈမႃး။ ၵွပ်ႈပိူဝ်ႈၼၼ်ၼႆ ၼင်ႇႁိုဝ် ဢၼ်သူၵဝ်ႁဝ်းႁႃး ဢၼ်ယေႃးၵီႇႁဝ်းၶဝ် မႃးႁဵတ်းၵၢၼ်တြႃး ဝႃႈၼႆ မိူဝ်ႈႁဝ်းၼင်ႈၵၢၼ်တြႃး ဝႃႈၼႆ ၼႂ်းမိူဝ်ႈႁဝ်း ၼင်ႇႁိုဝ် ပေႃးဝႃႈႁဝ်းမိုၼ်းတႃတူၺ်း ၼင်ႇႁိုဝ်တေဢမ်ႇပဵၼ်လေႃးၽ တေႃးသ ၼင်ႇႁိုဝ်တေဢမ်ႇပဵၼ် မေႃးႁလူင်ၼၼ်ႉ ပေႃးၼႆၸိုင် ၼႆ ဢွၼ်တၢင်းသုတ်း ပေႃးၼႆၸိုင် ၼႆ ၸူဝ်ႈၵႅပ်ႉၸူဝ်ႈၵမ်း ဝႃႈၼႆ မိူဝ်ႈႁဝ်းၼင်ႈတြႃး 1 ၸူဝ်ႈမူင်း ၼႆ ႁဝ်းလႆႈလပ်းတႃဝႆႉ ၸွင်ႇၸႂ်ႈဢမ်ႇၸႂ်ႈ။ ႁဝ်းလႆႈလပ်းတႃဝႆႉ။ ၵမ်းၼႆႉသမ်ႉ ၼႆ မိူၼ်ၸိူင်ႉၼင်ႇႁူလႄႈတင်းသဵင် မိူၼ်ၸိူင်ႉၼင်ႇႁူႁဝ်းလႄႈၵေႃႈ ပေႃးဝႃႈႁူႁဝ်းၵေႃႈဢမ်ႇၼူၵ်ႇၼႆၵေႃႈ ဢၼ်ပဵၼ်ႁူႁဝ်းၵေႃႈ ဢၼ်ပဵၼ်သေႃးတပသႃႇတၼၼ်ႉၼႆႉ မၼ်းလီဝႆႉ။ ၵမ်းၼႆႉ ဢၼ်ပဵၼ်သတ်ႉတႃႇယုင်ႇၼႆႉ ဢၼ်ပဵၼ်သဵင်တၢင်းၼွၵ်ႈၼၼ်ႉၼႆၵေႃႈ ပေႃးဝႃႈမၼ်းမႃးမီးၸမ်ႁဝ်းၼႆၵေႃႈ မိူၼ်ၸိူင်ႉႁဝ်းဝႃႈ ၵေႃႉၼိုင်ႈဢၢႆၵေႃႈ ႁူႉငိၼ်းသဵင်ဢၢႆဢေႃႈ၊ မိူၼ်ၸိူင်ႉႁဝ်းဝႃႈ ၵေႃႉၼိုင်ႈပႆၵႂႃႇၼႆၵေႃႈ လွႆးလွႆးၼႆၵေႃႈ သဵင်တိၼ်မၼ်းလွႆးလွႆးၼႆၵေႃႈ ႁူႉငိၼ်းၼႆ။ မိူၼ်ၸိူင်ႉပိူၼ်ႈတွႆႇ တူၵ်းတူၵ်းတႅၵ်းတႅၵ်း မိူၼ်ၸိူင်ႉသဵင်ၵႄႇ သဵင်လူတ်ႉၶွင်ၶဝ်မႃးၼႂ်းဝၢင်းၵျွင်းၼႆၵေႃႈ ႁူႉၵႃႈတေငိၼ်းဢေႃႈ။ ၵွပ်ႈပိူဝ်ႈသင် ႁူႁဝ်းၵေႃႈဢမ်ႇၼူၵ်ႇ။ ၵမ်းၼႆႉ ႁၢင်ႈမိူၼ်ၸိူင်ႉၼင်ႇ ဢၼ်ပဵၼ်သတ်ႉတႃႇယုင်ႇၸိူဝ်းၼႆႉၵေႃႈ သမ်ႉမီးလႄႈ မိူဝ်ႈၼၼ်ႉ ပေႃးၼႆၸိုင် ၼႆ ၸင်ႇဝႃႈ ႁဝ်းမႃးၽိုၵ်းၵၢၼ်တြႃး။ ပေႃးဝႃႈ ႁဝ်းသမ်ႉဢမ်ႇဝႆႉဝၢင်းၸႂ် ပေႃးဝႃႈ ႁဝ်းသမ်ႉဢမ်ႇႁူႉၸၵ်းၶူးလၢႆးမၼ်း ပေႃးၼႆၸိုင် ၼႆ ႁဝ်းငိၼ်းႁေလႄႈ သဵင်ဢွင်ႇဢၼ်ၼႆႉ ပေႃးဢမ်ႇမႃးမႅၼ်ႈၸႂ်ၵဝ်ဢေႈ ၼႆၵေႃႈ ပဵၼ်ၸႂ်ဢမ်ႇလီယဝ်ႉ။ ၵမ်းၼႆႉ ပေႃးဝႃႈ သဵင်ဢၼ်ၼႆႉ ပေႃးမႃးလီလူင်ႁွႆးၼႆ ထွမ်ႇယဝ်ႉ ၶႂ်ႈထွမ်ႇထႅင်ႈ ၼႆၵေႃႈ ဢၼ်ပဵၼ်ၸႂ်လေႃးၽတၼ်ႇႁႃႇလူင်ၼၼ်ႉၼႆၵေႃႈ ၶဝ်ႈမႃး။ ဢၵျွင်းဝႃႈ ဢေႃႈ ႁူၼႆႉၼႆၵေႃႈ မၼ်းဢမ်ႇၸႂ်ႈၵူၼ်းၸႂ်ႈၽႂ် ပဵၼ်ရုပ်ႈတြႃးၵူၺ်း သဵင်ၼႆႉၼႆၵေႃႈ မၼ်းၵိုမ်းလူင်ၼႆ ၼႆ မၼ်း ပေႃးဝႃႈမၼ်းပူၼ်ႉၵႂႃႇယဝ်ႉၼႆၵေႃႈ မၼ်းၵေႃႈႁၢႆလၢႆၵႂႃႇယဝ်ႉၼႆ မၼ်းၵိုမ်းလူင်ၼႆ ပဵၼ်ဢၼိၸ်ႉၸလူင်ၼႆ မၼ်းဢမ်ႇၵိုမ်းလူင်ၼႆ ၼႆ ပေႃးဝႃႈႁဝ်းဢမ်ႇႁူႉႁၼ်ၸိူင်ႉၼႆ ဝႃႈၼႆၸိုင်ၼႆ ၼႂ်းၸႂ်ႁဝ်းၼၼ်ႉၼႆၵေႃႈ သုမ်ႇၵုမ်ႇငုမ်းတၼ် မေႃးႁ ဢဝိၸ်ႉၸႃႇလူင်ၼၼ်ႉၶဝ်ႈမႃး။ ၵွပ်ႈပိူဝ်ႈၼၼ်ၼႆ ဢၼ်ၼႆႉၼႆၵေႃႈ ၼင်ႇႁိုဝ်တေဢမ်ႇပဵၼ်ၼႆ ၼႂ်းၶၢဝ်းတၢင်း 10 မိူဝ်ႈ 10 ဝၼ်းၼၼ်ႉၼႆ ႁဝ်းဢွၼ်ၵၼ်မႃးၽိုၵ်းၵၢၼ်တြႃးၼႆ။ မိူၼ်ၸိူင်ႉၼင်ႇ မိူဝ်ႈႁဝ်းၼူမ်ၵေႃႈ တေႃႇၼင်ႇၼၼ်၊ မိူဝ်ႈႁဝ်းၵိၼ်ၵေႃႈ တေႃႇၼင်ႇၼၼ်ၼႆ၊ မိူဝ်ႈႁဝ်းထိတိူဝ်ႉၵေႃႈ တေႃႇၼင်ႇၼၼ်ၼႆ၊ မိူဝ်ႈႁဝ်းဝူၼ်ႉၵေႃႈ တေႃႇၼင်ႇၼၼ်ၼႃႇ။ မိူၼ်ၸိူင်ႉၼင်ႇ ၸဝ်ႈဝႃႈ မိူဝ်ႈၵႆႈ ယေႃးၵႃႇ ၵိလေႇသႃႇလူင်ၼႆႉ ယေႃးၵႃႇၸႂ်လူင်ၼႆႉ မိူဝ်ႈႁဝ်းႁၼ် မိူဝ်ႈႁဝ်းငိၼ်း မိူဝ်ႈႁဝ်းၼူမ် မိူဝ်ႈႁဝ်းၵိၼ် မိူဝ်ႈႁဝ်းထိတိူဝ်ႉ ၵမ်းၼႆႉ မိူဝ်ႈႁဝ်းတိူဝ်ႉ မိူဝ်ႈႁဝ်းဝူၼ်ႉၸိူင်ႉၼႆၼႆႉ မၼ်းၸင်ႇပေႃႇၵွၵ်ႇပဵၼ်ၶဝ်ႈမႃး မိူၼ်ၸိူင်ႉၼင်ႇ ၼႂ်းတွႃႇရႃႉႁူၵ်းပႃးလူင်ၼႆႉ မိူၼ်ၸိူင်ႉၼင်ႇ ၽၵ်းတူၼၼ်ႉၼင်ႇၵဝ်ႇယဝ်ႉ။ မိူၼ်ၸိူင်ႉၼင်ႇႁဝ်းဝႃႈၼႆႉ ယေႃးၵီႇႁဝ်းၶဝ် ၶိုၼ်ႈႁွတ်ႈၽႅဝ်ထိုင်မႃး ၼိူဝ်ၵျွင်း ၶၢဝ်းယၢမ်း 1 မူင်း ႁဝ်းတေမႃးထွမ်ႇငိၼ်းဢဝ် လိၼ်းထမ်း ၶေႃႈသင်ႇၵႂၢမ်းသွၼ် ထမ်ႇမထမ်းတြႃး ပေႃးၼႆၸိုင်ၼႆႉ ႁဝ်းၶဝ်ႈမႃးတၢင်းလႂ်ၼႆႉ တႃႇတေႁွတ်ႈထိုင်တီႈၼႂ်း တီႈၼိူဝ်ၵျွင်း တီႈဢၼ်ၶွင်ႇ ဢၼ်တီႈႁေႃးတြႃးၼႆႉ ႁဝ်းၶဝ်ႈမႃးၽၵ်းတူၼၼ်ႉဢေႃႈ ၼႆ ပဵၼ်တွပ်ႇၸိူင်ႉၼင်ႇၼႆ။ ၼႆႉၵေႃႈ မိူၼ်ၸိူင်ႉၼင်ႇၼႆၼင်ႇၵဝ်ႇၼႆ ဢၼ်ပဵၼ်ယေႃးၵႃႇ ၵိလေႇသႃႇ ယေႃးၵႃႇၸႂ်လူင်ၼႆႉ မၼ်းၸၢင်ႈၶဝ်ႈမႃးတၢင်းလႂ်လႄႈၼႆ တၢင်းတႃၵေႃႈၸၢင်ႈၶဝ်ႈမႃး တၢင်းႁူၵေႃႈၸၢင်ႈၶဝ်ႈမႃး တၢင်းၶူႈၼင်ႁဝ်းၵေႃႈၸၢင်ႈၶဝ်ႈမႃး တၢင်းသူပ်းႁဝ်းၵေႃႈၸၢင်ႈၶဝ်ႈမႃး တီႈတူဝ်ႁဝ်းၵေႃႈၸၢင်ႈၶဝ်ႈမႃး တီႈၸႂ်ႁဝ်းၵေႃႈၸၢင်ႈၶဝ်ႈမႃး ဝႃႈၼႆၸိုင် မၼ်းမီးဝႆႉ ၽၵ်းတူႁူၵ်းႁူး ႁွင်ႉဝႃႈ တွႃႇရႁူၵ်းပိူင် ဝႃႈႁွင်ႉဝႃႈသင်ၵေႃႈ တွႃႇရႁူၵ်းပိူင် ၽၵ်းတူႁူၵ်းႁူး ဢီႈသင်ၵေႃႈ ၽၵ်းတူႁူၵ်းႁူး ပဵၼ်တၢင်းၶဝ်ႈၵိလေႇသႃႇ ဝႃႈပဵၼ်တၢင်းၶဝ်ႈသင်ၵေႃႈ ပဵၼ်တၢင်းၶဝ်ႈၵိလေႇသႃႇ။ ၵွပ်ႈပိူဝ်ႈၼၼ် တႄႇဝႃႈ မိူဝ်ႈယေႃးၵီႇႁဝ်းၶဝ် ႁဵတ်းၵၢၼ်တြႃး ဝၼ်းၼၼ်ႉ ၸူဝ်ႈၵႅပ်ႉၸူဝ်ႈၵမ်း ဢၼ်ဝႃႈၼၼ်ႉ ဢၼ်ႁဝ်းလပ်းတႃဝႆႉႁေ မိူၼ်ၸိူင်ႉၼင်ႇႁဝ်း ဢၼ်ငိၼ်းတႄႉ ဢမ်ႇၸၢင်ႈဝႃႈၼေႃႈ မိူၼ်ၸိူင်ႉဢၼ်ၼူမ်ၼႆၵေႃႈ ၼင်ႇႁိုဝ်တေႁဝ်းယူႇတီႈဢၼ် ပၢၵ်ႇၼႃႈၵျွင်းၽြႃးပဵၼ်ၸဝ်ႈႁေ ယူႇၼႂ်းဢၼ်ၵတ်းဢၼ်ယဵၼ်ႁေ လႆႈၼင်ႈလူမ်ၼႆၵေႃႈ ၼင်ႇႁိုဝ် လွင်ႈဢၼ်လူမ်ၼႆၵေႃႈ ၼင်ႇႁိုဝ်သမ်ႉပေႃးတေ မိူၼ်ၸိူင်ႉၼင်ႇၵိလေႇသႃႇၸိူဝ်းၼႆႉၼႆၵေႃႈ ၼင်ႇႁိုဝ်သမ်ႉပေႃးတေ ဢမ်ႇၶဝ်ႈမႃးလႆႈ။ မိူၼ်ၸိူင်ႉၼင်ႇမိူဝ်ႈႁဝ်းၵိၼ်ၼၼ်ႉလႄႈသင် ၵႃႈၼႆႉတႄႉ ပေႃးဝႃႈႁဝ်းဢမ်ႇၵိၼ် တၢင်းၵိၼ်တၢင်းယမ်ႉၼႆၵေႃႈ ႁဝ်းဝႆႉ မိူၼ်ၸိူင်ႉထိတိူဝ်ႉလႄႈသင်ၼႆ ၵမ်းၼႆႉ ပေႃးဝႃႈမႃးတီႈထိတိူဝ်ႉၼႆ မိူၼ်ၸိူင်ႉၼင်ႇယေႃးၵီႇႁဝ်းၶဝ် ၼင်ႈၵၢၼ်တြႃးမႃး မိူၼ်ၸိူင်ႉၼင်ႇတၢင်းပဵၼ်လီတႂ်ႈလႄႈသင် တၢင်းၵွပ်ႇၼင်ႈယေႃးၵီႇႁဝ်းၶဝ်လႄႈသင် ဢမ်ႇၼၼ် တၢင်းသၢတ်ႇယေႃးၵီႇႁဝ်းၶဝ်လႄႈသင် ယွၼ်ႉပိူဝ်ႈတူဝ်ႁဝ်းလႄႈတင်း ဢၼ်ပဵၼ်ၽေႃးတပ တီႈထိတိူဝ်ႉလူင်ၼၼ်ႉ မႃးထိတိူဝ်ႉယဝ်ႉ။ ပေႃးမႃးထိတိူဝ်ႉႁဵတ်းၼၼ်ယဝ်ႉ ပေႃးၼႆၸိုင် ပေႃးဝႃႈမႃးထိတိူဝ်ႉၵၼ်ၸိူင်ႉၼင်ႇၼၼ်ယဝ်ႉ ပေႃးၼႆၸိုင် ယွၼ်ႉပိူဝ်ႈဝႃႈ ဢၼ်ပဵၼ်ယုၵ်ႉတြႃးတူဝ်လူင်ႁဝ်းၼႆႉ မၼ်းၶိုၼ်း မၼ်းၸၢင်ႈမေႃလႅၵ်ႈလၢႆႈ။ ပေႃးႁဵတ်းၼၼ်မႃးယဝ်ႉၼႆ မၼ်းၸၢင်ႈမေႃၶိုၼ်ႈမႃး မူၺ်ႈမႃး ၼဵတ်းမႃး ၵႅၼ်ႇမႃး ၸဵပ်းမႃးၼႆ မိူဝ်ႈႁဝ်း မိူဝ်ႈတိုၵ်ႉတေၼင်ႈလႄႈ ပေႃးႁၼ် ပေႃးဝႃႈဝၼ်းသွင်ဝၼ်းမႃးၵေႃႈတေႁၼ် ပေႃးၶတ်းၸႂ်မႃး ပေႃးၼႆၸိုင် ပေႃး 4-5 ဝၼ်း 5-6 ဝၼ်းမႃးယဝ်ႉ ပေႃးၼႆၸိုင် မၼ်းၸၢင်ႈမေႃ မၼ်းၸၢင်ႈတေယူႇသႃႇမႃးၼႆ။ ၵွပ်ႈပိူဝ်ႈၼၼ်ၼႆ ဢွၼ်တၢင်းသုတ်းၼႆ ယေႃးၵီႇဢၼ်ႁဵတ်းၵၢၼ်တြႃးၼႆႉ ဢၼ်တိုၵ်ႉၽိုၵ်းႁဵတ်းမၼ်းၼၼ်ႉ ပေႃးၼႆၸိုင် ႁဝ်းတေလႆႈႁဵတ်းႁိုဝ်လႄႈ ပေႃးၼႆၸိုင် ႁဝ်းတေလႆႈလႅၵ်ႈလၢႆႈဢဝ်ဢႃႇယုင်ႇဢၼ်လီ။ ႁဝ်းတေလႆႈႁဵတ်းသင်ၵေႃႈ လႅၵ်ႈလၢႆႈဢဝ်ဢႃႇယုင်ႇဢၼ်လီ ဝႃႈၼေႃႈ။ ဢွၼ်ၵၼ်ဝႃႈၸွမ်းၸဝ်ႈႁဝ်း ဝႄႈဢႃႇယုင်ႇထီ ဢဝ်ဢၼ်လီ ၸႂ်သီႁဵတ်းၵၢၼ်တြႃးၵႂႃႇ။ ဝႄႈဢႃႇယုင်ႇထီ ဢဝ်ဢၼ်လီ ၸႂ်သီႁဵတ်းၵၢၼ်တြႃးၵႂႃႇ။ ဝႄႈဢႃႇယုင်ႇထီ ဢဝ်ဢၼ်လီ ၸႂ်သီႁဵတ်းၵၢၼ်တြႃးၵႂႃႇ။ ဢၼ်ၼႆႉၼႆႉ မိူၼ်ၸိူင်ႉၼင်ႇ ယေႃးၵီႇႁဝ်းၶဝ် သူၶဝ်ႁဝ်းႁႃး တင်းမူတ်းတင်းသဵင်ႈ ဢွၼ်တၢင်းသုတ်းၼႆႉ မိူဝ်ႈဢၼ်ႁဝ်းပႆႇယၢမ်ႈႁဵတ်းၵၢၼ်တြႃး မိူဝ်ႈဢၼ်ႁဝ်းတိုၵ်ႉၽိုၵ်းႁဵတ်းၵၢၼ်တြႃးၼၼ်ႉ မိူၼ်ၸိူင်ႉၼင်ႇ ႁဝ်းဝႃႈ မၼ်းၶိုၼ်ႈမႃး မူၺ်ႈမႃး ၼဵတ်းမႃး ၵႅၼ်ႇမႃးယဝ်ႉ ပေႃးၼႆၸိုင် မၼ်းယူႇလႆႈယဝ်ႉၼႆ ႁဝ်းတေတူင်ႉတူၺ်း ၶိုၼ်ႈတူၺ်း ဢၼ်ၼၼ်ႉ ပေႃးၼႆၸိုင် ဢၼ်ၼႆႉၼႆၵေႃႈ ပိူၼ်ႈဝႃႈ ဢၼ်ၶိုၼ်ႈ ဢၼ်မူၺ်ႈ ဢၼ်ၼဵတ်း ဢၼ်ၵႅၼ်ႇႁႅင်းၼႃႇၼၼ်ႉ ႁဝ်းၼင်ႇႁိုဝ်တေလီမႃးၼၼ်ႉ ပေႃးၼႆၸိုင် ဢၼ်ၼႆႉ မၼ်းပဵၼ်ထၢၼ်ႈဢၼ်တႅမ်ႇမၼ်း ၵမ်းမၼ်းဢဝ်ပႆၶိုၼ်ႈမႃးထႅင်ႈ လႆႈႁဵတ်းၵၢၼ်တြႃး။ ၵမ်းၼႆႉ ပေႃးႁဵတ်းၼႆယဝ်ႉၼႆ မၢင်ပွၵ်ႈ ဢၼ်ၸဵပ်း ဢၼ်ၶိုၼ်ႈ ဢၼ်မူၺ်ႈ ဢၼ်ၼဵတ်း ဢၼ်ၵႅၼ်ႇ ၸိူဝ်းၼၼ်ႉၼႆ ၸႂ်ႁဝ်းၼႆႉ ဢမ်ႇၶွတ်ႇထိုင်မၼ်းၼႃႇ။ ၸႂ်ႁဝ်းၼႆႉ ယႃႇပေဢဝ်ၵႂႃႇၸပ်းမၼ်း။ မိူၼ်ၸိူင်ႉၼင်ႇ တိၼ်ၵဝ်ၸဵပ်းဢိူဝ်ႈၼႆၵေႃႈ ယႃႇပေဝူၼ်ႉမၼ်းၼႃႇ။ မိူၼ်ၸိူင်ႉ ၵုမ်ႇၵူၼ်းၵဝ်မႆႈဢိူဝ်ႈၼႆၵေႃႈ ယႃႇပေဝူၼ်ႉမၼ်းၼႃႇ။ မိူၼ်ၸိူင်ႉၼင်ႇ မၼ်းၶူမ်းဢိူဝ်ႈ မၼ်းၵၢႆႇဢိူဝ်ႈၼႆၵေႃႈ ႁဝ်းဝႃႈ ယႃႇပေဝူၼ်ႉမၼ်းၼႃႇ။ ၵမ်းၼႆႉ ဢဝ်ၸႂ်ႁဝ်းၼႆႉ မႃးၸပ်းတီႈလူမ်းၶဝ်ႈလူမ်းဢွၵ်ႇ ၶဝ်ႈလူမ်းမၼ်းၶဝ်ႈမႃးၵေႃႈႁူႉပၼ် လူမ်းမၼ်းဢွၵ်ႇၵႂႃႇၵေႃႈႁူႉပၼ် ႁဵဝ်ႈလႆႈတူၺ်းသၽေႃး လူမ်းၶဝ်ႈလူမ်းဢွၵ်ႇၶဝ်ႈ ပေႃးၼႆၸိုင် ၸႂ်ႁဝ်းၼၼ်ႉ ဢမ်ႇႁွတ်ႈထိုင်တီႈၼိူဝ် ဢၼ်ၶိုၼ်ႈ ဢၼ်မူၺ်ႈ ဢၼ်ၼဵတ်း ဢၼ်ၵႅၼ်ႇ မိူၼ်ၸိူင်ႉၼင်ႇ ဢၼ်ၼႆႉၵေႃႈၶိုၼ်ႈဢိူဝ်ႈ ဢၼ်ၼႆႉၵေႃႈၸဵပ်းဢိူဝ်ႈ ဢၼ်ၼႆႉၵေႃႈၵႅၼ်ႇဢိူဝ်ႈ ၼႆၵေႃႈ ယႃႇပေၵႂႃႇႁွတ်ႈထိုင်မၼ်းၼႃႇ။ ႁဵဝ်ႈလႆႈ ဢဝ်ၸႂ်ႁဝ်းၼၼ်ႉ မႃးၸပ်းတီႈလူမ်းၶဝ်ႈလူမ်းဢွၵ်ႇၶဝ်ႈ ၼႆၵေႃႈ ယေႃးၵီႇႁဝ်းၵေႃႈ သွင်ႁဵတ်းၼႆႉ ဢၼ်ၼႆႉၼႆၵေႃႈ ပိူၼ်ႈဝႃႈ လႅၵ်ႈလၢႆႈဢႃႇယုင်ႇ မိူၼ်ၸိူင်ႉၼင်ႇ ဢၼ်ၶိုၼ်ႈ ဢၼ်မူၺ်ႈ ဢၼ်ၼဵတ်း ဢၼ်ၵႅၼ်ႇၼၼ်ႉ မၼ်းပဵၼ်ဢႃႇယုင်ႇဢမ်ႇလီ ၸွင်ႇၸႂ်ႈ။ ၵမ်းၼႆႉ ႁႅင်းလူမ်းၶဝ်ႈလူမ်းဢွၵ်ႇၶဝ်ၼၼ်ႉ ပေႃးၸႂ်ႁဝ်းႁွတ်ႈထိုင်မႃးယဝ်ႉ ပေႃးၼႆ ဢၼ်ၼႆႉၼႆႉ သမ်ႉပဵၼ်ဢႃႇယုင်ႇလီ ဝႃႈ ၸွင်ႇၸႂ်ႈ ဢမ်ႇၸႂ်ႈ။ ပေႃးဢဝ်ၼႂ်းပႃႇလိ မုၼ်ၶမ်းၽြႃးပဵၼ်ၸဝ်ႈႁဝ်းဝႃႈ ပေႃးၼႆၸိုင် မုၼ်ၶမ်းၽြႃးပဵၼ်ၸဝ်ႈဝႃႈ ဝေႇတၼင်ႇ ဝိၵ်ႉၶမ်ႇပိတွႃႇတိ ဝေႇတၼႃႇ ဢယေႃးၼိသေႃး မၼသိၵႃႇရေႃး။ ဢၼ်ၼႆႉ မုၼ်ၶမ်းၽြႃးပဵၼ်ၸဝ်ႈႁဝ်း ၶႂ်ႈဝႃႈႁိုဝ် တီႈၼိူဝ်ဢႃႇယုင်ႇဢၼ်ဢမ်ႇလီၼၼ်ႉ ယႃႇပေဢဝ်ၸႂ်ၸပ်းမၼ်း။ ၵမ်းၼႆႉ ႁႂ်ႈဢဝ်ၸႂ်ႁဝ်းၼၼ်ႉ မႃးၸပ်းၶိုၼ်းတီႈၼိူဝ်ဢႃႇယုင်ႇလီၼႆႉ။ ၼႆႉပဵၼ် ၶူးလၢႆးႁဵတ်းၵၢၼ်တြႃးမၢႆၼိုင်ႈ။ ၶူးလၢႆးႁဵတ်းၵၢၼ်တြႃးမၢႆလႂ်ၵေႃႈ မၢႆၼိုင်ႈ။ ၼႆႉပဵၼ်ထၢၼ်ႈတႅမ်ႇမၼ်း ဢၼ်တွၼ်ႈတႃႇယေႃးၵီႇႁဝ်းၶဝ် ပႆႇမေႃႁဵတ်းၵၢၼ်တြႃးႁေ ပေႃးတိုၵ်ႉမႃးၽိုၵ်းႁဵတ်းၵၢၼ်တြႃးၼၼ်ႉ ပေႃးၼႆၸိုင် ၼႆႉ တေလႆႈဢဝ်ၶူးလၢႆးၼႆႉသေ လႆႈႁဵတ်းၵႂႃႇ။ မိူဝ်ႈႁဝ်းဝႃႈ မိူဝ်ႈတိုၵ်ႉ မိူၼ်ၸိူင်ႉၼင်ႇႁဝ်းဝႃႈ မိူဝ်ႈတိုၵ်ႉဝၼ်းသွင်ဝၼ်းၼၼ်ႉၼႆႉ တေလႆႈႁဵတ်းၼႆ တေလႆႈႁဵတ်းၵႂႃႇၼႆ။ ၵမ်းၼႆႉ ႁဝ်းၵႂႃႇထႅင်ႈမၢႆသွင်။ မၢႆသွင်ၼႆႉ သမ်ႉပဵၼ်သင်ၼႆ ယေႃးၼိသေႃး မၼသိၵႃႇရ ဝႃႈၼေႃႈ။ ယေႃးၼိသေႃး မၼသိၵႃႇရ။ ၵမ်းၼႆႉ ဢွၼ်ၵၼ်ဝႃႈၸွမ်းထႅင်ႈ။ သႂ်ႇၸႂ်လွင်ႈလီ ဢမ်ႇတုၵ်ႉၶီ ၸႂ်သီႁဵတ်းၵၢၼ်တြႃးၵႂႃႇ။ ၸႂ်သႂ်ႇလွင်ႈလီ ဢမ်ႇတုၵ်ႉၶီ ၸႂ်သီႁဵတ်းၵၢၼ်တြႃးၵႂႃႇ။ သႂ်ႇၸႂ်လွင်ႈလီ ဢမ်ႇတုၵ်ႉၶီ ၸႂ်သီႁဵတ်းၵၢၼ်တြႃးၵႂႃႇ။ ၶေႃႈမၢႆသွင်ၼႆႉ သမ်ႉတေလႆႈဢဝ်လွင်ႈလီၼၼ်ႉ မႃးသႂ်ႇၸႂ်ၼေႃႈ။ လွင်ႈလီၼၼ်ႉ မႃးသႂ်ႇၸႂ်ၸိူင်ႉႁိုဝ်ၼႆ မိူၼ်ၸိူင်ႉၼင်ႇ ပေႃးဝႃႈႁဝ်းၽိုၼ်ႉမႃးတူၺ်းၼႆၵေႃႈ ဝၼ်းၼိုင်ႈၵေႃႈ ဝိူၼ်ၼႆ ၽိုၼ်ႉ မိူၼ်ၸိူင်ႉၼင်ႇ ႁဝ်းဝႃႈ ႁဝ်းၼင်ႈၵၢင်ၼႂ် 4 မူင်း တေႃႇထိုင် 5 မူင်းၵေႃႈ ၽိုၼ်ႉတူၺ်းၵေႃႈ ဝိူၼ်ၼႆ။ ၵမ်းၼႆႉ မိူၼ်ၸိူင်ႉၼင်ႇ ႁဝ်းဝႃႈ ၵၢင်ၼႂ် 7 မူင်း တေႃႇထိုင် 8 မူင်းၼႆၵေႃႈ ၽိုၼ်ႉတူၺ်းၵေႃႈ ဝိူၼ်ၼႆ၊ 9 မူင်း တေႃႇထိုင် 10 မူင်းၵေႃႈ ဝိူၼ်ၼႆ၊ ၵမ်းၼင်ႈတူၺ်းထႅင်ႈၼႆၵေႃႈ ဝိူၼ်ၼႆ။ ၵမ်းၼႆႉ ႁဝ်းသမ်ႉတေလႆႈႁဵတ်းႁိုဝ် ဢဝ်လွင်ႈလီၼၼ်ႉ မႃးသႂ်ႇၸႂ်ၵမ်းၼႆႉ။ ဢေႃႈ ဢၵျွင်းဝႃႈ တူဝ်ၵဝ်ၼႆႉ မၼ်းၵိုမ်းၸိူင်ႉၼႆ ၽိုၼ်ႉၵေႃႈၵႃႈၼႆႉ ဢမ်ႇၽိုၼ်ႉၵေႃႈၵႃႈၼႆႉ ၼင်ႇၵူၺ်းႁႆႈ ၼႆ ပဵၼ်ႁိုဝ်ၵေႃႈယဝ်ႉၵေႃႈ တေၶတ်းၸႂ်တူၺ်းၵႃႈ။ မိူၼ်ၸိူင်ႉၼင်ႇ ဢၼ်လဵၵ်ႉလိူဝ်ၵဝ် ဢၼ်ဢသၢၵ်ႈ 11 12 14 15 ၸိူဝ်းၼၼ်ႉၵေႃႈ ပႃးမႃး။ ၵမ်းၼႆႉ ဢၼ်ဢသၢၵ်ႈ 30 40 ၵေႃႈ ပႃးမႃး၊ ဢၼ်ဢသၢၵ်ႈ 50 60 ၵေႃႈ ပႃးမႃး၊ ဢၼ်ယႂ်ႇဢၼ်ထဝ်ႈ မိူၼ်ၸိူင်ႉ 70 ပၢႆၵေႃႈ ပႃးမႃး။ ဢေႃႈ ပိူၼ်ႈၵေႃႈၼင်ႈလႆႈ ၵဝ်ၵေႃႈၼင်ႈလႆႈ၊ ပိူၼ်ႈၵေႃႈၶတ်းၸႂ်ႁဵတ်းၵၢၼ်တြႃး ၵဝ်ၵေႃႈႁဵတ်းၵၢၼ်တြႃး၊ ၵဝ်ၵေႃႈ ၼႆ ၵဝ်ၵေႃႈလၢတ်ႈမႃးတီႈႁိူၼ်း ၵဝ်ဢၢၼ်းမႃးႁဵတ်းၵၢၼ်တြႃးယဝ်ႉ ၼႆၼႃႇ။ ပိူၼ်ႈၵေႃႈၼင်ႇ တမ်းၽိုၼ်ႉၼႆ ပေႃးဢေႈ ၼႆ ၵဝ်ၵေႃႈတေၸၢမ်းတူၺ်းၵႃႈ။ ဢဝ်ဢၼ်ၼႆႉ ဢဝ်လွင်ႈလီၼႆႉ မႃးသႂ်ႇၸႂ်ႁဝ်းသေလႄႈ ႁဵတ်းၵၢၼ်တြႃးၼေႃႈ။ မိူၼ်ၸိူင်ႉၼင်ႇ ယေႃးၵီႇႁဝ်းၶဝ် သူၵဝ်ႁဝ်းႁႃး တင်းမူတ်းတင်းသဵင်ႈ ႁဝ်းမႃးႁဵတ်းၵၢၼ်တြႃး ဢၼ်ဝႃႈၼႆႉ မၢင်ပွၵ်ႈ ႁဝ်းတေလႆႈဢဝ်ပိူၼ်ႈၼၼ်ႉ ပေႉၸႂ်ႁဝ်း။ ဢေႃႈ ပိူၼ်ႈၵေႃႈဝိူၼ်ၼႆၵူၺ်း ၵဝ်ၵေႃႈဝိူၼ်ၼႆၵူၺ်း၊ ဢေႃႈ ပိူၼ်ႈၵေႃႈၸဵပ်းမိူၼ်ၸိူင်ႉၼင်ႇၵဝ်ၵူၺ်း ၵဝ်ၵေႃႈၸဵပ်းမိူၼ်ၸိူင်ႉၼင်ႇပိူၼ်ႈၵူၺ်း ၼႆလႄႈ ႁဝ်းတေဢဝ်လွင်ႈလီၼႆႉ မႃးသႂ်ႇၸႂ် တေလႆႈပေႉၸႂ်ဢဝ် မိူၼ်ၸိူင်ႉၼင်ႇ ဢၼ်ပိူၼ်ႈပဵၼ်ၼၼ်ႉ။ ဢေႃႈ ပိူၼ်ႈၵေႃႈပဵၼ်ၼႆ ၵဝ်ၵေႃႈပဵၼ်ၼႆ၊ ဢေႃႈ ပိူၼ်ႈၵေႃႈတေၼႃႇလိူဝ်ၵဝ်ယူႇ ၼႆ ၵဝ်ပဵၼ်ၵႃႈၼႆႉယူႇ ပႆႇၼႃႇပဵင်းပိူၼ်ႈယူႇ ၵဝ်တေၶတ်းၸႂ်ႁဵတ်းၵႂႃႇၵႃႈ။ ဢၼ်ၼႆႉၼႆၵေႃႈ တေလႆႈဢဝ်လွင်ႈလီဢၼ်ၼႆႉ မႃးသႂ်ႇၸႂ်သေလႄႈ ႁဵတ်းၵၢၼ်တြႃးၵႂႃႇၼေႃႈ။ ၼႆႉပဵၼ်ၶေႃႈထီႉသွင် ဝႃႈမၢႆႁင်ၵေႃႈ မၢႆသွင် မၢႆသွင်ၼႆႉ တေလႆႈႁဵတ်းသင်ၵေႃႈ တေလႆႈဢဝ်လွင်ႈလီၼၼ်ႉ မႃးသႂ်ႇၸႂ်၊ တေလႆႈဢဝ်ပေႉၸႂ် မိူၼ်ၸိူင်ႉၼင်ႇပိူၼ်ႈၼၼ်ႉၼႃႇ။ ပိူၼ်ႈၵေႃႈပဵၼ်ၼႆ ၵဝ်ၵေႃႈပဵၼ်ၼႆ၊ ပိူၼ်ႈႁဵတ်းၵၢၼ်တြႃး မိူဝ်ႈလႂ်ၼႆၵေႃႈ ပိူၼ်ႈၵေႃႈတေလႆႈႁဵတ်းမိူၼ်ၸိူင်ႉၼင်ႇႁဝ်းၼႆၵူၺ်း၊ ႁဝ်းၼႆၵေႃႈ တေလႆႈႁဵတ်းမိူၼ်ၸိူင်ႉၼင်ႇပိူၼ်ႈၵူၺ်း ၼႆလႄႈ ဢဝ်လွင်ႈလီၼၼ်ႉ မႃးသႂ်ႇၸႂ်၊ တူၺ်းလွင်ႈလီၼၼ်ႉ မႃးသႂ်ႇၸႂ်။ ဢၼ်ပိူၼ်ႈပဵၼ်ၸိူဝ်းၼၼ်ႉၼႆၵေႃႈ ဢေႃႈ ပိူၼ်ႈၵေႃႈၶႅၼ်းၼႃႇလိူဝ်ၵဝ်လူင်ၼႆ ၼႆ၊ ဢၼ်ပိူၼ်ႈဢႃႇယုယႂ်ႇလိူဝ်ၵဝ်ၸိူဝ်းၼၼ်ႉ ဝႃႈၼႆၸိုင် ပိူၼ်ႈတေၶႅၼ်းတုၵ်ႉၶလိူဝ်ၵဝ်ယူႇ ၼႆၵႂႃႇ ပႆတၢင်းလႂ်ၼႆၵေႃႈ မၼ်းယၢင်ႈယၢပ်ႇ ပႆယၢပ်ႇ လုၵ်ႉယၢပ်ႇ ၸိူဝ်းၼၼ်ႉ တေႃႇပိူၼ်ႈတင်းမႃးႁဵတ်းၵၢၼ်တြႃး ၵဝ်ၼႆႉၼႆၵေႃႈ တင်းပႆႇမိူၼ်ပိူၼ်ႈလူင်ၼႆ ၼႆ ၵဝ်ၼႆႉပႆႇတုၵ်ႉၶၸိူင်ႉပိူၼ်ႈလူင်ၼႆ ၼႆ ၵဝ်လႆႈၶတ်းၸႂ်ႁဵတ်းၵၢၼ်တြႃးၵႂႃႇၵႃႈ ၼႆ ဢဝ်လွင်ႈလီၸိူဝ်းၼႆႉ မႃးသႂ်ႇၸႂ်သေလႄႈ ႁဵတ်းၵၢၼ်တြႃး။ ပိူၼ်ႈၵေႃႈၼင်ႈလႆႈ ၵဝ်ၵေႃႈၼင်ႈလႆႈ၊ ပိူၼ်ႈၵေႃႈႁဵတ်းလႆႈ ၵဝ်ၵေႃႈႁဵတ်းလႆႈ ၼင်ႇႁိုဝ်တေႁၼ် သၽေႃးဢၼ်မၼ်ႈၵိုမ်း သၽေႃးဢၼ်မီးတႄႉပဵၼ်တႄႉ ၼင်ႇႁိုဝ်ယေႃးၵႃႇၵိလေႇသႃႇၵဝ်တေႁၢႆ ၼင်ႇႁိုဝ်ၵဝ်တေႁၼ် သၽေႃးဢၼ်ပဵၼ်ပဵၼ်လူႉလူႉၼၼ်ႉၵူၺ်း ၼႆလႄႈ ဢဝ်လွင်ႈလီၸိူဝ်းၼႆႉ မႃးသႂ်ႇၸႂ်လႄႈ ႁဵတ်းၵၢၼ်တြႃးၵႂႃႇ ဝႃႈၼေႃႈ။ ၵမ်းၼႆႉ ႁဝ်းတေၵႂႃႇထူၼ်ႈသၢမ်။ ထူၼ်ႈသၢမ်ၼႆႉ ပေႃးၼႆၸိုင် လႆႈဢွၼ်ၵၼ်ဝႃႈၸွမ်းတီႈၸဝ်ႈထႅင်ႈၼေႃႈ။ ဢၼ်မီးတႄႉၸိုင် ႁူႉႁၼ်ထိုင် ဢမ်ႇမိုင်ႁဵတ်းၵၢၼ်တြႃးၵႂႃႇ။ ဢၼ်မီးတႄႉၸိုင် ႁူႉႁၼ်ထိုင် ဢမ်ႇမိုင်ႁဵတ်းၵၢၼ်တြႃးၵႂႃႇ။ ဢၼ်မီးတႄႉၸိုင် ႁူႉႁၼ်ထိုင် ဢမ်ႇမိုင်ႁဵတ်းၵၢၼ်တြႃးၵႂႃႇ။ တႄႉပဵၼ်ဢၼ်ထၢၼ်ႈသုင်မၼ်းယဝ်ႉဝႃႈၼေႃႈ။ ဢၼ်ပဵၼ်တႄႉမီးတႄႉ မိူၼ်ၸိူင်ႉၼင်ႇၼႂ်းတူဝ်ႁဝ်းၼႆႉၵေႃႈ ပေႃးႁဝ်းၼင်ႈမႃး ဝၼ်းသွင်ဝၼ်းသၢမ်ဝၼ်းသီႇဝၼ်းၼႆၵေႃႈ ၶူမ်းၼိတ်းၼိတ်းလွတ်းလွတ်း ၼိတ်းထိတ်းထိတ်းထွတ်းထွတ်း တႆႇယဝ်ႉယဝ်ႉယဝ်ႉ ဢမ်ႇမၼ်ႈဢမ်ႇၵိုမ်း ပဵၼ်ႁေလူႉ ပဵၼ်ႁေလူႉ ဢၼ်ဝႃႈမိူၼ်ၸိူင်ႉၼင်ႇ ၵုမ်ႇၵူၼ်းၵဝ်ဢိူဝ်ႈ ၶႃၵဝ်ဢိူဝ်ႈ ၶႅၼ်ၵဝ်ဢိူဝ်ႈ ဢၼ်ၼၼ်ႉႁၼ်ယဝ်ႉ။ ပေႃးဝႃႈ သတိ ဝီႇရိယ သမႃႇထိ ပိၺ်ႇၺႃႇႁဝ်း ယႂ်ႇမႃး လႅတ်းမႃးယဝ်ႉ ပေႃးၼႆၸိုင် တေႁၼ်သၽေႃးမၼ်း ဢမ်ႇၵိုမ်း ပဵၼ်ပဵၼ်လူႉလူႉ။ မိူဝ်ႈၼၼ်ႉ ပေႃးၼႆၸိုင် ပေႃးဝႃႈ ၵုမ်ႇၵူၼ်းၵဝ်ဝႃႈ ၵဝ်မႆႈဝႃႈ ၵဝ်မႆႈၶႅၼ်ၵဝ်ဝႃႈ ၶႃၵဝ်ဝႃႈ ၸိူဝ်းၼၼ်ႉၼႆ ပေႃးဝႃႈ ဢမ်ႇႁၼ်ယဝ်ႉ ပေႃးၼႆၸိုင် ဢၼ်ပဵၼ်ပိၺ်ႇၺႃႇတူဝ်ၼၼ်ႉၼႃႇ ဢၼ်ႁဝ်း ဢၼ်ပဵၼ်တုမ် ပဵၼ်ပုတ်း ပဵၼ်တႅင်ႈတူဝ်ၼၼ်ႉ ပိၺ်ႇၺႃႇတူဝ်ၼၼ်ႉ မၼ်းၸင်ႇပႆႇတူၵ်းၵႂႃႇ။ ပေႃးႁဵတ်းၼၼ်ယဝ်ႉ ပေႃးၼႆၸိုင် ပဵၼ်ႁေသဵင်ႈၵႂႃႇ ပဵၼ်ႁေသဵင်ႈၵႂႃႇ ပေႃးပဵၼ်မႃး ႁႃလၢႆၵႂႃႇ ပဵၼ်မႃး ပေႃးပဵၼ်မႃး ႁႃလၢႆၵႂႃႇ ပဵၼ် ပေႃးပဵၼ်မႃး ႁႃလၢႆၵႂႃႇၼႆ ပေႃးဝႃႈႁၼ်ထိုင်မႃးၼၼ်ႉယဝ်ႉ ပေႃးၼႆၸိုင် ဢၼ်ၼႆႉသမ်ႉပဵၼ်သင်ၼႆ ၼႆႉပဵၼ်ယတႃႇၽူႇတဝႃႈ။ ဢီႈသင်ၵေႃႈ ပဵၼ်ဢၼ်ၵေႃႈ ယတႃႇၽူႇတ ယတႃႇၽူႇတ ဢၼ်ဝႃႈၼႆႉ ၼႂ်းတူဝ်ၼၼ်ႉ ဢၼ်ပဵၼ်တႄႉမီးတႄႉၼၼ်ႉ လႆႈဝႃႈႁဝ်းမီးသတိ ဝီႇရိယ သမႃႇထိ ပိၺ်ႇၺႃႇ ဢၼ်ပဵၼ်တႄႉမီးတႄႉ ဢၼ်ဝႃႈၼၼ်ႉၼႆႉ ဢၼ်ပဵၼ်မႃးႁေ လူႉၵႂႃႇႁေ ပဵၼ်တႄႉႁေ ပဵၼ်မႃးႁေ လူႉၵႂႃႇႁေ ဢၼ်ပဵၼ်ပုတ်းပဵၼ်တုမ်ပဵၼ်တႅင်ႈ ဢၼ်ၼႆႉ ဢၼ်ၼၼ်ႉၼႆႉ မၼ်းၸၢင်ႈလၢတ်ႈၸိုဝ်ႈမၼ်းယဝ်ႉ။ ၸွင်ႇၸၢင်ႈလၢတ်ႈၸိုဝ်ႈမၼ်းၼႃႇ၊ ၸၢင်ႈလၢတ်ႈၸိုဝ်ႈမၼ်း။ မိူၼ်ၸိူင်ႉၼင်ႇ ႁဝ်းဝႃႈႁဝ်းပဵၼ်ယေႃးၵႃႇႁူဝ်ၶႆႈၼႆၵေႃႈ ႁဝ်းၸၢင်ႈလၢတ်ႈၸိုဝ်ႈမၼ်းၼႃႇ။ မိူၼ်ၸိူင်ႉၼင်ႇ ၵဝ်ႁူဝ်ၶႆႈ ၵဝ်ယူႇဢမ်ႇလီ ၼႆၵေႃႈ မၼ်းၸၢင်ႈလၢတ်ႈဢႃႈ။ မိူၼ်ၼၼ် ပေႃးဝႃႈ မိူၼ်ၸိူင်ႉၼင်ႇ ႁဝ်းဝႃႈႁဝ်းပဵၼ်ယေႃးၵႃႇတၢင်းပဵၼ်ႁူဝ်ၶႆႈၼႆၵေႃႈ မိူဝ်ႈတႄႇလႆႈဝႃႈ ႁူဝ်ၵဝ်ၶႆႈ ၼႆ ၼင်ႇႁိုဝ်ႁူဝ်တေဢမ်ႇၶႆႈၼၼ်ႉ ဝႃႈၼႆၸိုင် ဢဝ်ယႃႈယႃလႄႈ မႃးယႃပၼ် ဢဝ်ၸိူင်ႉၼႆလႄႈ မႃးယႃပၼ်။ လိုၼ်းသုတ်းမၼ်းမႃးတႄႉ ယႃၵေႃႈဢမ်ႇႁၢႆယဝ်ႉ ဝႃႈၼႆၸိုင် တေလႆႈဢဝ်ၺၢၼ်ႇၼႆလႄႈ ပၵ်းတူၺ်းတီႈႁူဝ်ၶႆႈၼၼ်ႉ။ ၵမ်းၼႆႉ ႁူဝ်ၵဝ် ၼႆၵေႃႈ ပေႃးဝႃႈ ၺၢၼ်ႇႁဝ်း သတိ ဝီႇရိယ သမႃႇထိ ပိၺ်ႇၺႃႇႁဝ်း လႅတ်းမႃးယဝ်ႉ ပေႃးၼႆၸိုင် ႁူဝ်ၵဝ် ၼႆၵေႃႈ ဢမ်ႇႁၼ်ယဝ်ႉ။ ၵမ်းၼႆႉ ဢၼ်ပဵၼ်ဢၼ်ၶႆႈယူႇၼၼ်ႉၼႆၵေႃႈ မၼ်းတၼ်းႁၼ်မၼ်းၼႃႇ၊ မၼ်းႁၼ်ၸိူင်ႉၼင်ႇႁိုဝ်ၼႆ ပဵၼ်ႁေ လူႉႁေ ၶိုၼ်ႈယိုၵ်ႉယိုၵ်ႉႁေ သဵင်ႈၵႂႃႇႁေ ပဵၼ်မႃးႁေ သဵင်ႈၵႂႃႇႁေ ပဵၼ်မႃးႁေ သဵင်ႈၵႂႃႇႁေ ပဵၼ်မႃးႁေ သဵင်ႈၵႂႃႇႁေၼႆ ပေႃးႁၼ်ထိုင်ၸိူင်ႉၼႆမႃး ပေႃးၼႆၸိုင်ၼႆ မိူဝ်ႈၼၼ်ႉ ဢၼ်ပဵၼ် မိူၼ်ၸိူင်ႉၼင်ႇ ၸဝ်ႈဝႃႈ လေႃးၽ တေႃးသၶဝ် ဢဝိၸ်ႉၸႃႇၶဝ် မိူၼ်ၸိူင်ႉၼင်ႇ တၼ်ႇႁႃႇၶဝ် ဢုပႃႇတၢၼ်ႇၶဝ် ၸၵႂႃႇၸိူင်ႉၼၼ် ဢၼ်ပဵၼ်ၵိလေႇသႃႇၸိူင်ႉၼၼ် တႄႉဝႃႈ ဢဝ်တင်းၺၢၼ်ႇဝိပသ်သၼႃႇလႄႈ တႅပ်းပႅတ်ႈၸူဝ်ႈၵႅပ်ႉၸူဝ်ႈၵမ်း ဢၼ်ဝႃႈၼၼ်ႉ မိူဝ်ႈၼၼ်ႉယဝ်ႉ။ ပေႃးဝႃႈႁဝ်းႁၼ်ပေႃးပဵၼ်မႃးႁေ သဵင်ႈၵႂႃႇႁေ ပဵၼ်မႃးႁေ သဵင်ႈၵႂႃႇႁေ ဢၼ်ၼၼ်ႉ ဢၼ်ၼႆႉၼႆႉ မၼ်းၸၢင်ႈတွပ်ႇၸိုဝ်ႈမၼ်း မီးတႄႉဢမ်ႇၸႂ်ႈ မီးတႄႉမီးယူႇ ဢၼ်ႁဝ်းႁူႉၼၼ်ႉ ႁူႉတႄႉဢမ်ႇၸႂ်ႈ ႁူႉတႄႉႁူႉယူႇ ၵူၺ်းၵႃႈ မၼ်းၸၢင်ႈတွပ်ႇၸိုဝ်ႈမၼ်း ပေႃးဢမ်ႇၸၢင်ႈတွပ်ႇၸိုဝ်ႈမၼ်းယဝ်ႉ ဝႃႈၼႆၸိုင် ဢၼ်ပဵၼ်ပိၺ်ႇၺၢတ်ႈတူဝ်ၼၼ်ႉ ဢၼ်တၢင်ႇၸိုဝ်ႈမၼ်းႁေလႄႈ ပဵၼ်ပုၼ်ၼႃႇ ပဵၼ်တုၵ်ႉ ပဵၼ်ပုၼ် ပဵၼ်ပုတ်း ပဵၼ်တုမ် ပဵၼ် ဢၼ်ပဵၼ်ပိၺ်ႇၺၢတ်ႈတူဝ် ဢၼ်တၢင်ႇၸိုဝ်ႈဝႆႉၼၼ်ႉ ပေႃးၼႆၸိုင် သဵင်ႈၵႂႃႇႁေလႄႈ ၵမ်းၼႆႉ ပဵၼ်ပရမၢတ်ႈၼႃႇ ဢၼ်ပဵၼ်တႄႉမီးတႄႉ ဢၼ်ပဵၼ်မႃးႁေ သဵင်ႈၵႂႃႇႁေ ပေႃႇမႃးႁေ လူႉၵႂႃႇႁေ ပဵၼ်မႃးႁေ ႁၢႆလႆၵႂႃႇၶိုၼ်းၼႆႉ ႁၼ် ပေႃးႁၼ်ၸိူင်ႉၼၼ် ပေႃးၼႆၸိုင် လေႃးၽ တေႃးသ မေႃးႁ ၵေႃႈဢမ်ႇၶဝ်ႈမႃး။ ပေႃးဝႃႈ လေႃးၽ တေႃးသ မေႃးႁ ၵိလေႇသႃႇ သဵင်ႈၵႂႃႇ သဵင်ႈၵႂႃႇယဝ်ႉ ပေႃးၼႆၸိုင် တေသိုပ်ႇၸၢမ်းမၼ်းႁေ ပေႃးဝႃႈပဵၼ်လူႉလူင်ၼႆ သုတ်းၵႂႃႇႁေ ပေႃးၼႆၸိုင် မၵ်ႉၺၢၼ်ႇ ၽူဝ်ႇၺၢၼ်ႇၼၼ်ႉ ၽုတ်းမႃး ပေႃးၼႆၸိုင် မိူဝ်ႈၼၼ်ႉၵႂႃႇ ပေႃးၼႆၸိုင် သူၵေႃႈ ႁဝ်းတင်းမူတ်းတင်းသဵင်ႈ ႁဵတ်းၵၢၼ်တြႃး ဢၼ်ဝႃႈၼႆႉ ႁဝ်းတေလႆႈႁဵတ်းတေႃႇထိုင် ႁွတ်ႈထိုင်မႃးၸိူင်ႉၼႆ။ မိူဝ်ႈဢၼ်တိုၵ်ႉတႄႇမႃးၼႆႉ မိူၼ်ၸိူင်ႉၼင်ႇ ၸဝ်ႈဝႃႈ မိူဝ်ႈလႂ်ပုၵ်ႉၵူဝ်ႇႁဵတ်းၵၢၼ်တြႃး လႅၵ်ႈလၢႆႈဢႃႇယုင်ႇလီ ၼင်ႇႁိုဝ်တေလီၼၼ်ႉ လႅၵ်ႈလၢႆႈဢႃႇယုင်ႇသေလႄႈ ႁဵတ်းၵၢၼ်တြႃး ပေႃးထိုင်မႃး ပေႃးယႂ်ႇမႃးယဝ်ႉ ပေႃးဝၼ်းသွင်ဝၼ်း သီႇႁႃႈဝၼ်းမႃးယဝ်ႉၼႆ မိူၼ်ၸိူင်ႉၼင်ႇ ၸဝ်ႈဝႃႈ မိူဝ်ႈလႂ်ဢဝ်တင်းယေႃးၼိသေႃးမၼသိၵႃႇရ ဢဝ်လွင်ႈလီၼၼ်ႉ မႃးသႂ်ႇၸႂ်ႁေ ပေႉၸႂ်ဢဝ်တင်းပိူၼ်ႈတင်းႁဝ်း ပိူၼ်ႈၵေႃႈၼင်ႈလႆႈ ၵဝ်ၵေႃႈၼင်ႈလႆႈ ၶတ်းၸႂ်တူၺ်း ၼင်ႇႁိုဝ်ႁဝ်းပေႃးလႆႈၵႂႃႇပဵၼ်ၵႂႃႇၸွမ်းၶိင်ႇၸွမ်းယၢမ်းမၼ်းၼၼ်ႉ ၶတ်းၸႂ်ႁဵတ်းႁေ ပေႃးယဝ်ႉ လိုၼ်းသုတ်းမၼ်းမႃး ပေႃးၼႆၸိုင် ၼင်ႇႁိုဝ်တေႁွတ်ႈထိုင်မႃး မၢႆသၢမ်ၼႆႉလႄႈ ဢၼ်ၼႆႉ ဢၼ်ၼႆႉ ယႃႇပေႁႂ်ႈလႆႈတၢင်ႇၸိုဝ်ႈမၼ်းႁေလႄႈ ႁၼ်ယူႇပဵၼ်ပဵၼ်လူႉလူႉ ၼႂ်းတူဝ်ၶၼ်ႇထႃႇၼၼ်ႉ ပေႃးၼႆၸိုင် သူၵေႃႈႁဝ်းႁႃးတင်းမူတ်းတင်းသဵင်ႈ ပဵင်းၼင်ႇဢၼ်ႁဝ်းယိူင်းဢၢၼ်းလႄႈ ဢၼ်ပဵၼ်မၵ်ႉၺၢၼ်ႇၽူဝ်ႇၺၢၼ်ႇၼၼ်ႉၼႆႉ တၵ်းတေႁွတ်ႈထိုင်လႆႈယဝ်ႉၼႆ။ ၵွပ်ႈပိူဝ်ႈၼၼ် ဢၼ်ၼႆႉသမ်ႉတေဢဝ်ဢုပမႃႇၽူႈတႅပ်းမၼ်းႁေၼႆ ပွတ်းဢွၼ်ႇတွၼ်ႈၼိုင်ႈ ၵွပ်ႈပိူဝ်ႈၶၢဝ်းယၢမ်းၵေႃႈ တိုၵ်ႉၵိုတ်းယူႇလႄႈ သမ်ႉတေဢဝ်ဢုပမႃႇၽူႈတႅပ်းမၼ်း ဢၼ်ယေႃးၵီႇႁဝ်းၶဝ်ၵေႃႈ ပေႃးဝႃႈမၼ်းပဵၼ်ၵၢပ်ႈပၢၼ်လႂ်ပၢၼ်ၼၼ်ႉၼေႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ႁိူၼ်းဢၼ် ပေႃးဝႃႈၽႆးလႆႈ ပေႃးၼႆၸိုင် ႁိူၼ်းဢၼ်မီးထီႇဝီႇၼေႃႈ ဢၼ်မီးထီႇဝီႇၵေႃႈၼႆႉ ၵွပ်ႈပိူဝ်ႈဝႃႈ ဢၼ်မီးမၼ်းၼႆႉၵေႃႈ သမ်ႉပေႃးဢမ်ႇၶႂ်ႈမီးသေႁိူၼ်းယဝ်ႉ ၵွပ်ႈပိူဝ်ႈဝႃႈ ၵၢပ်ႈပၢၼ်ၶိုတ်းၵၢပ်ႈၶိုတ်းပၢၼ်မႃး။ ၵွပ်ႈပိူဝ်ႈၼၼ် ဢၼ်ႁိူၼ်းဢၼ်မီးထီႇဝီႇၼၼ်ႉ သူၵေႃႈႁဝ်းႁႃးတင်းမူတ်းတင်းသဵင်ႈ ၶဝ်ႈမႃးဢဝ်ဢုပမႃႇၽူႈတႅပ်းမၼ်းတူၺ်း ဢွၼ်တၢင်းသုတ်း ပေႃးၼႆၸိုင်ၼႆ ႁဝ်းဝႃႈ ႁိူၼ်းႁဝ်းမီးထီႇဝီႇဢၼ်ၼိုင်ႈၼႆ ႁဝ်းဝႃႈ တသိၵ်ႈမၼ်းပဵၼ်သူဝ်ႇၼီႇၼႆ။ ၵမ်းၼႆႉ ပေႃးဝႃႈႁဝ်းၵႂႃႇတူၺ်းတီႈ တသိၵ်ႈသူဝ်ႇၼီႇမၼ်းၼၼ်ႉၼႆၵေႃႈ တေႁၼ်သင်ၼႆ ဢွၼ်တၢင်းသုတ်းတႄႉ တေႁၼ် တသိၵ်ႈမၼ်း ဢၼ်ပဵၼ်မုၵ်ႈမၼ်း ဢၼ်တႅမ်ႈဝႆႉ သူဝ်ႇၼီႇၼႆ တူဝ်လိၵ်ႈဢင်းၵိတ်ႉၼၼ်ႉ တေႁၼ်ဢၼ်ၼၼ်ႉ ဢွၼ်တၢင်းသုတ်း တေႁၼ်ဢၼ်ၼၼ်ႉ။ ၵမ်းၼႆႉ သင်ဝႃႈႁဝ်းသမ်ႉဢဝ် ၽုၺ်ႇထီႇဝီႇလႄႈသင် ဢမ်ႇၼၼ်ၵေႃႈ ႁဝ်းသမ်ႉဢဝ်ၸၢၵ်ႈတႂ်ႈမၼ်း ဢွၵ်ႉသႅတ်ႉၼၼ်ႉ မႃးသႂ်ႇထႅင်ႈ ဢၼ်တူၺ်းၶုၺ်ႇဝႃႈၼႆၸိုင်ၼႃႇ ဢၼ်ပဵၼ်ႁၢင်ႈၽၢင် ဢၼ်ပဵၼ်ၸၢႆးၸိူင်းၼၢင်းၸိူင်းၶဝ် မိၼ်းတႃးမိၼ်းတမီးၶဝ်ၸိူဝ်းၼၼ်ႉ တေပေႃႇမႃး။ ၵမ်းၼႆႉ တေၵႂႃႇႁၼ်ၵႃႈလႂ် မိူၼ်ၸိူင်ႉဢၼ်တသိၵ်ႈသူဝ်ႇၼီႇ ဢၼ်ဝႃႈမိူဝ်ႈၵႆႈၼၼ်ႉ ဢမ်ႇမီးႁႃႉၼႆတႄႉ သမ်ႉမီးယူႇ။ ၵူၺ်းၵႃႈ ၸႂ်ႁဝ်းၼၼ်ႉ ႁွတ်ႈထိုင်တီႈတသိၵ်ႈသူဝ်ႇၼီႇမၼ်းယဝ်ႉ ႁွတ်ႈထိုင်တီႈၸၢႆးၸိူင်းၼၢင်းၸိူင်း ဢေႃႈ ၼၢင်းၼၼ်ႉ ၸၢႆးၼႆႉ ၵူၼ်းပႅၵ်ႇမၼ်းပဵၼ်ၵူၼ်းၼႆႉ ၵူၼ်းႁၢႆႉမၼ်းပဵၼ်ၵူၼ်းၼႆႉ ၸႂ်ႁဝ်းၼၼ်ႉ ႁွတ်ႈထိုင်ဢၼ်ၼၼ်ႉ။ ၵမ်းၼႆႉ ပေႃးဝႃႈႁွတ်ႈထိုင်ဢၼ်ၼၼ်ႉယဝ်ႉ ပေႃးၼႆၸိုင် ပေႃးဝႃႈမၼ်းလႅၵ်ႈလၢႆႈၵၼ် ပေႃးၼႆၸိုင် ၵမ်းၼႆႉ ၸႂ်ႁဝ်းၼၼ်ႉ ပေႃးၼႆၸိုင် ပေႃးဝႃႈတူၺ်းမႃးထႅင်ႈၸၼ်ႉၼိုင်ႈ ပေႃးၼႆၸိုင် ဢၼ်ပဵၼ်ၸၢႆးၸိူင်းၼၢင်းၸိူင်း ႁၢင်ႈလီႁၢင်ႈၸႃႉၼၼ်ႉ တေဢမ်ႇႁၼ်။ ၵမ်းၼႆႉ ႁၢင်ႈႁၼ်ၼင်ႇ ပေႃးၼႆၸိုင် ႁၼ်ဢၼ်ၶဝ်တူင်ႉတူင်ႉၼိုင်ၼိုင် ၵမ်းၼိုင်ႈလွၵ်းၼိုင်ႈသဵင်ႈၵႂႃႇ ၵမ်းလွၵ်းၼိုင်ႈတႅၼ်းမႃး ၵမ်းလွၵ်းၼိုင်ႈသဵင်ႈၵႂႃႇ လွၵ်းၼိုင်ႈတႅၼ်းမႃး ႁဵတ်းၼၼ်။ ၵမ်းၼႆႉ လိုၼ်းသုတ်းမၼ်းမႃး ပေႃးၼႆၸိုင် ပေႃးဝႃႈဢၼ်ပဵၼ်ၶုၺ်ႇႁဝ်းၼၼ်ႉ သုတ်းၵႂႃႇလႄႈသင် ဢမ်ႇၼၼ် ထီႇဝီႇၼၼ်ႉ သုတ်းၵႂႃႇလႄႈသင် ပေႃးၼႆၸိုင် ႁၼ်ၽိူၵ်ႇၽိူၵ်ႇႁေလႄႈ ပဵၼ်ပဵၼ်လူႉလူႉ ပဵၼ်မဵတ်ႉပဵၼ်မွတ်ႇ ထႅဝ်ယွပ်ႈထႅဝ်ယွပ်ႈ ဢၼ်ႁေလႄႈ ပဵၼ်လူႉလူႉ မဵတ်ႉၼိုင်ႈသဵင်ႈၵႂႃႇ မဵတ်ႉၼိုင်ႈတႅၼ်းမႃး မဵတ်ႉၼိုင်ႈသဵင်ႈၵႂႃႇ မဵတ်ႉၼိုင်ႈတႅၼ်းမႃးႁေၼႆ ယေႃးၵီႇႁဝ်းၶဝ် သူၵေႃႈႁဝ်းႁႃး တင်းမူတ်းတင်းသဵင်ႈၼႆ လွင်ႈသၽေႃးသၽႃႇဝၸိူဝ်းၼႆႉ တေယၢမ်ႈႁၼ်ယူႇၵူႈၵေႃႉယဝ်ႉ။ ၸွင်ႇယၢမ်ႈႁၼ် ယၢမ်ႈႁၼ် ယၢမ်ႈႁၼ်ၼႆ။ ဢၼ်ယေႃးၵီႇႁဝ်းၵေႃႈ ႁဵတ်းၵၢၼ်တြႃး ဢၼ်ဝႃႈၼႆႉၵေႃႈ ဢွၼ်တၢင်းသုတ်းတႄႉ တေပဵၼ်ၸိူင်ႉၼႆ။ မိူၼ်ၸိူင်ႉၼင်ႇၸဝ်ႈဝႃႈ မိူဝ်ႈၵႆႈႁဝ်းဝႃႈ ႁဝ်းမႃးၼင်ႈၵၢၼ်တြႃးၼႆၵေႃႈ တိၼ်ၵဝ် ၵုမ်ႇၵူၼ်ႈၵဝ် ၶႃၵဝ် ဢၼ်ၶိုၼ်ႈ ဢၼ်မူၺ်ႈ ဢၼ်ၼဵတ်း ဢၼ်ၵႅၼ်ႇ ၼႆ ပေႃးႁဝ်းဢဝ်ၸႂ်ႁဝ်းၸပ်းဢၼ်ၼၼ်ႉၼႆၵေႃႈ မိူၼ်ၸိူင်ႉၼင်ႇႁဝ်းတူၺ်းၼႃႇ မိူဝ်ႈဢၼ်ႁဝ်းတူၺ်းၼႆၵေႃႈ ပေႃးႁဝ်းတူၺ်းတႃႇသိၵ်ႈသူႇၼီႇၵေႃႈ တေႁၼ်ဢၼ်ၼၼ်ႉၵူၺ်း။ ၼႆ ပေႃးႁဝ်းသမ်ႉၶိုၼ်ႈမႃးထႅင်ႈၼႆ တူၺ်းလူမ်းၶဝ်ႈလူမ်းဢွၵ်ႇၵေႃႈ ၼႆၵေႃႈ တေႁၼ်လူမ်းၶဝ်ႈလူမ်းဢွၵ်ႇႁဝ်း။ ပေႃးႁဝ်းၽႃႈပႅတ်ႈလူမ်းၶဝ်ႈလူမ်းဢွၵ်ႇၵေႃႈ ၼႆၵေႃႈ တူၺ်းဢၼ်မၼ်းယဝ်ႉယဝ်ႉယဵတ်ႉယဵတ်ႉ တူင်ႉတူင်ႉၼိုင်ၼိုင် တႆႇတႆႇသၼ်ႇသၼ်ႇၼႆ ၵေႃႈမီးလွတ်ႈလွတ်ႈ မီးထိတ်ႉထိတ်ႉထွတ်ႉထွတ်ႉၼႆ ဝၼ်းၼႆႉၸိုင်ၼႆ ဢၼ်ပဵၼ်ၶႃၵဝ် ၵုမ်ႇၵူၼ်ႈၵဝ် မိူၼ်ၸိူင်ႉၼင်ႇ ဢၼ်ၶိုၼ်ႈ ဢၼ်မူၺ်ႈ ဢၼ်ၼဵတ်း ဢၼ်ဝႃႈၼၼ်ႉၼႆ မၼ်းမီးႁႃႉၼႆ မီးတႄႉမီးယူႇ။ မိူၼ်ၸိူင်ႉၼင်ႇၸဝ်ႈဝႃႈမိူဝ်ႈၵႆႈၼၼ်ႉ ပေႃးဝႃႈႁဝ်းဢမ်ႇတူၺ်းသူၼ်ႇၼီႇမၼ်းယဝ်ႉ ႁဝ်းတူၺ်းၸၢႆးၸိူင်းၼၢင်းၸိူင်းမၼ်းၼႆၵေႃႈ ႁၼ်ၸၢႆးၸိူင်းၼၢင်းၸိူင်းမၼ်းၵူၺ်း။ ၵမ်းၼႆႉ ႁဝ်းသမ်ႉၶိုၼ်ႈထႅင်ႈ သတိ ဝီႇရိယ သမႃႇထိ ပိၺ်ႇၺႃႇႁဝ်းၼၼ်ႉ ၼမ်ၶိုၼ်ႈမႃးထႅင်ႈၼႆၵေႃႈ မိူၼ်ၸိူင်ႉၼင်ႇၸဝ်ႈဝႃႈမိူဝ်ႈၵႆႈ ဢၼ်ၶိုၼ်ႈမူၺ်ႈမူၺ်ႈ ဢၼ်ၶူမ်လီလီလွတ်ႈလွတ်ႈ ၼႆႉ ထိတ်ႉထိတ်ႉထွတ်ႉထွတ်ႉ ဢၼ်လိူတ်ႇဢၼ်မႆႈမၼ်းၼႆၵေႃႈ ၸႂ်ႁဝ်းတေဢမ်ႇၸပ်းမၼ်းႁေ မီးတႄႉ ဢမ်ႇၸႂ်ႈ မီးတႄႉမီးယူႇဝႆႉၵေႃႈ တေႁၼ်သၽေႃးဢၼ်ပဵၼ်ဢၼ်လူႉ။ ပေႃးႁၼ်သၽေႃးဢၼ်ပဵၼ်ဢၼ်လူႉမိူဝ်ႈလႂ်ၼႆ ဢၼ်မုၼ်ၶမ်းၽြႃးပဵၼ်ၸဝ်ႈႁဝ်းဝႃႈ ယေႃးၵႃႇ မၼ်းၶိုၼ်ႈမႃးၼႂ်းလမ်းမၢၵ်ႇဢူၵ်း မၢၵ်ႇလမ်းႁူဝ်ၸႂ်ႁဝ်းၼႆၵေႃႈ သတ်ႉထႃႇတြႃးလႄႈသင် ပိၺ်ႇၺႃႇတြႃးလႄႈသင် ဝီႇရိယတြႃးလႄႈသင် တၢင်းၶတ်းၸႂ်မႃးၼႆၵေႃႈ ႁၼ်ထိုင်မႃးၵႃႈၼႆႉ။ ပေႃးဝႃႈၶဝ်တင်းသတိ ဝီႇရိယ သမႃႇထိ ပိၺ်ႇၺႃႇႁဝ်းၼၼ်ႉ ၼိုင်ႈႁႅင်းယႂ်ႇၼႆၵေႃႈ ဢၼ်ပဵၼ်ဢၼ်လူႉၼႆႉ တေႁၼ်ၼမ်ၼမ်။ ပေႃးဝႃႈႁၼ်ပဵၼ်လူႉၼမ်ၼမ်ၼႆၵေႃႈ ၵိလေႇသႃႇၼၼ်ႉ မၢင်ၵႂႃႇ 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 တိၵ်းတိၵ်း။ ပေႃးဝႃႈၸိူတ်ႇၸၢၼ်ႈမၼ်းၼႆၵေႃႈ ၵိလေႇသႃႇၼၼ်ႉ ၶႅၼ်းမၢင်ထႅင်ႈ။ ပေႃးဝႃႈၸိူတ်ႇၸၢၼ်ႈမၼ်းၼႆၵေႃႈ ၶႅၼ်းမၢင်ထႅင်ႈ။ ပေႃးဝႃႈပဵၼ်လူႉၼၼ်ႉသုတ်းယဝ်ႉလႄႈ မၵ်ႉၺၢၼ်ႇၽုတ်းၵႂႃႇၵႂႃႇၼႆၵေႃႈ ဢၼ်ပဵၼ်ၵိလေႇသႃႇ ပဵၼ်ၼင်ႇဢၼ်မၼ်း မၵ်ႉတြႃး ၽူဝ်ႇတြႃး သေႃးတႃႇပတ်ႉတိမၵ်ႉ တႅပ်းၶၢတ်ႇပႅတ်ႈ ဢၼ်ပဵၼ်တိတ်ႉထိ ဝိသိၵိတ်ႉသႃႇ ဢၼ်ပဵၼ်ၵိလေႇသႃႇ ႁူႉႁၢႆႉလူင်သွင်ဢၼ်ၼၼ်ႉၼႆႉ မၼ်းၸင်ႇၵွႆႈၶၢတ်ႇပႅတ်ႈ ဢၼ်ၽုတ်း ဢၼ်ႁၵ်း ဢၼ်ႁူဝ်မၼ်းၼႆႉ။ ပေႃးဝႃႈၶၢတ်ႇၽုတ်း ဢၼ်ႁၵ်း ဢၼ်ႁူဝ်မၼ်းယဝ်ႉၼႆၵေႃႈ မိူၼ်ၸိူင်ႉၼင်ႇ ၸဝ်ႈပၼ်ဢေႃးဝႃႇတၶၢမ်ႈဝႃး မိူၼ်ၸိူင်ႉၼင်ႇ ၼၢင်းဝိသႃႇၶႃႇၵေႃႈ ဢသၢၵ်ႈ 7 ၶူပ်ႇၼႆႉ ပဵၼ်သေႃးတႃႇပၼ်ႇလႆႈ မၵ်ႉတြႃး ၽူဝ်ႇတြႃးၵႂႃႇႁေလႄႈၼႆ ပိၵ်ႉၽၵ်းတူမိူင်းငရၢႆး တိရိတ်ႉသၢၼ်ႇ ပိၵ်ႉတၢင်ႇ ဢသူႇရၵႄႇၼႆ ဢပႄႇသီႇၶူင်း ဢၼ်ၼၼ်ႉ မိူၼ်ၼႆၼင်ႇၵဝ်ႇယဝ်ႉ။ သူၵဝ်ႁဝ်းၶႃႈ တင်းမူတ်းတင်းသဵင်ႈ ပေႃးဝႃႈၶတ်းၸႂ်ႁဵတ်းသၢင်ႈၼႃႈၵၢၼ်ၵႂႃႇ ထိုင်မၵ်ႉထိုင်ၽူဝ်ႇ တႄႉတႄႉဝႃႈဝႃႈယဝ်ႉ ဝႃႈၼႆၸိုင် ၼႆႁဝ်းမိူဝ်းပျေႃႇၸွမ်းလုၵ်ႈၸွမ်းလၢင်းႁဝ်း ပျေႃႇၸွမ်းၵၢၼ်ႁိူၼ်းၵၢၼ်ယေးႁဝ်း ပျေႃႇၸွမ်းၵၢၼ်ၵႃႉၵၢၼ်ၶၢႆႁဝ်းၼႆၵေႃႈ ထႃႈႁၢင်ႈပျေႃႇယဝ်ႉ။ ငရၢႆး တိရိတ်ႉသၢၼ်ႇ ပိၵ်ႉတၢင်ႇ ဢသူႇရၵႄႇ ဝႃႈၼၼ်ႉ ၸၢတ်ႈၼႆႉၵေႃႈ ဢမ်ႇလႆႈတူၵ်းယဝ်ႉ၊ ၸၢတ်ႈၼႃႈၵေႃႈ ဢမ်ႇလႆႈတူၵ်းထႅင်ႈ၊ လၢႆၸၢတ်ႈၵေႃႈ ဢမ်ႇလႆႈတူၵ်းယဝ်ႉ ဝႃႈၼႆၸိုင် ၼႆ ဢၼ်ၼၼ်ႉ ၵတ်းယဵၼ်သိူဝ်းသႃႇၼၼ်ႉ သူၵဝ်ႁဝ်းႁႃး ၸင်ႇၵွႆႈလႆႈယဝ်ႉ ၼႆၵေႃႈ ပိူဝ်ႈၼၼ် ၼႆ ၸွမ်းၼင်ႇဝႃႈ မိူဝ်ႈၼႆႉ ဝႃႈၼႆၸိုင် ၼႆ ႁူဝ်ၶေႃႈတြႃးဝႃႈၵေႃႈ မေႃႁဵတ်းၵၢၼ်တြႃး ၼေႃႈ၊ မေႃႁဵတ်းသင်ၵေႃႈ ႁဵတ်းၵၢၼ်တြႃး ၼႆ ၸွမ်းၼင်ႇလၵ်းထၢၼ် ဢၼ်ပဵၼ်သၢမ်ပိူင်သၢမ်ပႃးၼႆႉ ဢွၼ်တၢင်းသုတ်းၼႆႉ ၸၢမ်းတူၺ်းထၢၼ်ႈၼိုင်ႈ၊ ပေႃးၸၢမ်းတူၺ်းထၢၼ်ႈၼိုင်ႈယဝ်ႉ ပေႃးၼႆၸိုင် ယႃႇပေပဵင်းပေႃးၸႂ်ယူႇ။ ထၢၼ်ႈၼိုင်ႈၼၼ်ႉသေလႄႈ ၶိုၼ်ႈတူၺ်းထၢၼ်ႈသွင်၊ ပေႃးဝႃႈၶိုၼ်ႈတူၺ်းထၢၼ်ႈသွင်ၼႆၵေႃႈ ယႃႇပေၵွႆႈပဵင်းပေႃးၸႂ် ထၢၼ်ႈသွင်ၼၼ်ႉၼႆ။ ဢေႃႈ ၼႆႉမၼ်းပႆႇထိုင်တီႈယဝ်ႉ မၼ်းပဵၼ်ထၢၼ်ႈၵၢင်ဝႆႉတူင်ႇၼႆႉ ၼင်ႇႁိုဝ်တေထၢၼ်ႈသၢမ် တေလႆႈထၢၼ်ႈသုင်သုတ်းၼၼ်ႉ ၵေႃႈလႆႈၶတ်းၸႂ် ႁႂ်ႈပေႃးၶိုၼ်ႈၼႂ်းတၢင်းထၢၼ်ႈသၢမ်ၼႆႉဢေႃႈ ၼႆ ၶတ်းၸႂ် ၶတ်းၸႂ်ၵႂႃႇ ၸိူင်ႉၼင်ႇၼႆ ပေႃးၼႆၸိုင် ဢၼ်ပဵၼ်ယိူင်းဢၢၼ်းယေႃးၵီႇႁဝ်းၶဝ် ၶႂ်ႈလႆႈၶႂ်ႈပဵၼ်ၼႆ ဢၼ်ပဵၼ်မၵ်ႉတြႃး ၽူဝ်ႇတြႃး ဝႃႈၼႆၵေႃႈ တၢင်ႇဝႆႉၸၢင်ႈလႆႈယဝ်ႉ ၼႆၵေႃႈ ပိူဝ်ႈၼၼ် ၸွမ်းၼင်ႇဝႃႈ ယေႃးၵီႇႁဝ်းၶဝ် ယေႃးၵီႇသင်ႇၶႃႇၸဝ်ႈ ယေႃးၵီႇၸၢႆး ယေႃးၵီႇယိင်းႁဝ်းၶဝ် လႆႈမႃးထွမ်ႇငိၼ်းဢဝ် ၶေႃႈသင်ႇၵႂၢမ်းသွၼ်လိၼ်းထမ်းတြႃး ဢၼ်ပဵၼ် မေႃႁဵတ်းၵၢၼ်တြႃး ဢၼ်ဝႃႈၼၼ်ႉၼႆၵေႃႈ ၼႂ်းၶၢဝ်းတၢင်း ဢၼ်ၶိုၼ်ႈလႆႈ 9 ဝၼ်းၼၼ်ႉၼႃႇ ၵူႈတီႈ မေႃႁဵတ်းၵၢၼ်တြႃးၼႆၵေႃႈ ဢွၼ်ၵၼ်ၶတ်းၸႂ်ၵႂႃႇ ၸွမ်းၼင်ႇဝႃႈ ဢၼ်ၼမ်ႉတွၼ်းၽွၼ်းလီ ဢၼ်ယေႃးၵီႇႁဝ်းၶဝ် လႆႈမႃးထွမ်ႇငိၼ်းဢဝ် လိၼ်းထမ်း ၶေႃႈသင်ႇၵႂၢမ်းသွၼ် ထမ်ႇမထမ်းတြႃး ပွတ်းဢွၼ်ႇတွၼ်ႈၼိုင်ႈၼၼ်ႉၼႆၵေႃႈ လႆႈမီးတၢင်းၺၢၼ်ႇ လႅတ်းလႅတ်းၸႅဝ်းၸႅဝ်း လႆႈၸဵဝ်းႁူႉႁၼ်ထိုင် မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇ ၵတ်းယဵၼ် ၶၼ်ၶၼ်ၽႂ်းၽႂ်း ၵူႈၸဝ်ႈၵူႈပႃး ၵူႈၶိင်းၵူႈၼၢႆး သေၵမ်းလူၺ်ႈတႃႉၼေႃႈ။ ဢဝ်ဢွၼ်ၵၼ်ၸႅၵ်ႇၵုသူဝ်ႇၼေႃႈ။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပၢၼ်ႇလီမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ သဵင်ၽီသဵင်သၢင် သဵင်သတ်းသဵင်ၵူၼ်း ဝေႇယႃႇသတ်ႉတဝႃႇ ၼႂ်းသၵ်ႉၵျႃႇဝလီႇ ဢၼၼ်ႇတသၵ်ႉၵျႃႇဝလီႇ တင်းသဵင်ႈၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼု vinassatu, mā te bhavatvantarāyā, sukhī dīghāyuko bhava. Abhivādanasīlissa niccaṃ vuḍḍhāpacāyino, cattāro dhammā vaḍḍhanti, āyu vaṇṇo sukhaṃ balaṃ.